You are listening to Shan Woman Podcast. ၶပ်ႉၶိုင်လူၺ်ႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး။ မႂ်ႇသုင်ၶႃႈ မႂ်ႇသုင်ထိုင် ၽူႈထွမ်ႇငိၼ်း Shan Woman Podcast ႁဝ်းၶႃႈတင်းသဵင်ႈၶႃႈ။ ၶႃႈၸိုဝ်ႈမူႇႁွမ် မိူဝ်ႈၼႆႉ ၶႃႈတေမႃးဢုပ်ႇဢူဝ်းလႅၵ်ႈလၢႆႈထိုင်ပီႈၼွင်ႉၶဝ် ၵဵဝ်ႇၵပ်း တၢင်းႁူႉတီႈႁူဝ်ၶေႃႈဝႃႈ လွင်ႈၼပ်ႉယမ်တူဝ်ၵဝ်ႇ ဢမ်ႇၼၼ် လွင်ႈမၵ်းမၼ်ႈတူဝ်ၵဝ်ႇ ဢၼ်ၼႆႉၶႃႈဢေႃႈ။ တၢင်းဢင်းၵိတ်ႉတႄႉ ႁဝ်းတေႁွင်ႉၵၼ်ဝႃႈ self esteem ၼၼ်ႉၶႃႈၼေႃႈ။ လွင်ႈပဵၼ်မႃး လွင်ႈမၵ်းမၼ်ႈတူဝ်ၵဝ်ႇၼႆႉတႄႉၵေႃႈ ပဵၼ်လွင်ႈဢၼ်ၸဝ်ႈၵဝ်ႇ ႁပ်ႉႁၼ်ၶိုၼ်းၵႃႈၶၼ်တူဝ်ၸဝ်ႈၵဝ်ႇ ဢမ်ႇၼၼ် ၼမ်ႉၵတ်ႉတူဝ်ၸဝ်ႈၵဝ်ႇ ဢၼ်မီးၸိူဝ်းၼၼ်ႉတင်းမူတ်းၶႃႈ။ ၵဵဝ်ႇၵပ်းလွင်ႈမၵ်းမၼ်ႈတူဝ်ၵဝ်ႇၼႆႉ မၼ်းတေပဵၼ်မႃးၸိူင်ႉႁိုဝ်လႃႇၼႆ မိူဝ်ႈၼႆႉ ႁဝ်းၶႃႈတေမႃးဢုပ်ႇၵၼ်ႁူဝ်ယွႆႈမၼ်းၶႃႈၼေႃႈ။ ယဝ်ႉၵေႃႈ တေမီးပိူင်ပဵၼ်မႃးတီႈ self esteem ဢမ်ႇၼၼ် ဢၼ်မၼ်းႁဵတ်းၸိူင်ႉႁိုဝ်ပဵၼ်မႃးလႃႇၼႆ ႁဝ်းၶႃႈတေမႃးဢုပ်ႇၵၼ်ႁူဝ်ယွႆႈမၼ်းၵႂႃႇၶႃႈၼေႃႈ။ ဢေႃႈၶႃႈ ပိူင်လူင်လွင်ႈမၵ်းမၼ်ႈတူဝ်ၵဝ်ႇႁဝ်းၶႃႈတႄႉၵေႃႈ မၼ်းတေမီးယူႇ မိူၼ်ၼင်ႇဝႃႈ ၵႃႈၶၼ်တူဝ်ၵဝ်ႇ ယဝ်ႉၵေႃႈ လွင်ႈယုမ်ႇယမ်တူဝ်ၵဝ်ႇ ယဝ်ႉၵေႃႈ တေမီးထႅင်ႈလွင်ႈဝႃႈ လွင်ႈႁပ်ႉၶၢမ်ႇတူဝ်ၵဝ်ႇ။ ဢၼ်ၼႆႉပဵၼ်ႁူဝ်ယွႆႈ တီႈႁဝ်းၶႃႈတေမႃးဢုပ်ႇၵၼ်ၵႂႃႇမိူဝ်ႈၼႆႉၶႃႈၼေႃႈ။ ၵေႃႈတီႈၶႃႈဝႃႈ မိူဝ်ႈၵႆႈ ၵႃႈၶၼ်တူဝ်ၵဝ်ႇၼၼ်ႉၶႃႈၼေႃႈ။ ၵႃႈၶၼ်တူဝ်ၵဝ်ႇၼႆႉတႄႉ မၼ်းတေပဵၼ်ဝႃႈ လွင်ႈယုမ်ႇယမ်ၼၼ်ႉ ပဵၼ်ပိုၼ်ႉထၢၼ်ၼိူဝ်လွင်ႈဝႆႉၵႃႈၶၼ်တူဝ်ၵဝ်ႇၼၼ်ႉၼႃႇၼေႃႈ။ လွင်ႈယုမ်ႇယမ်ဝႃႈ ႁဝ်းၶႃႈၼႆႉ မီးၼမ်ႉၵတ်ႉၵႃႈႁိုဝ် ယဝ်ႉၵေႃႈ ႁဝ်းၶႃႈၼႆႉ ပဵင်းပေႃးၸႂ်ၼိူဝ်တူဝ်ႁဝ်းၵႃႈႁိုဝ်ၼႆၼၼ်ႉ မၼ်းတေပဵၼ်တီႈဝႃႈ ၵႃႈၶၼ်တူဝ်ၵဝ်ႇၼၼ်ႉၶႃႈၼေႃႈ။ ပိူၼ်ႈႁွင်ႉဝႃႈပဵၼ်ၵႃႈၶၼ်တူဝ်ၵဝ်ႇၼႆ။ ပေႃးဢင်းၵိတ်ႉမၼ်းတႄႉ ပိူၼ်ႈႁွင်ႉဝႃႈ self worth ၼၼ်ႉၶႃႈၼေႃႈ။ လွင်ႈယုမ်ႇယမ်ဢၼ်ၼႆႉၼႆႉ မၼ်းတေၵိုၵ်းမႃးပႃးၼႂ်းတူဝ်ၸဝ်ႈၵဝ်ႇ တႄႇမိူဝ်ႈႁဝ်းၵိူတ်ႇပႃးမႃးၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈ တီႈဝႃႈ self confidence ၼႆ တၢင်းတႆးမၼ်းတႄႉၵေႃႈ ႁဝ်းၶႃႈတေဝႃႈ လွင်ႈယုမ်ႇယမ်တူဝ်ၵဝ်ႇၼၼ်ႉၶႃႈၼေႃႈ။ လွင်ႈယုမ်ႇယမ်တူဝ်ၵဝ်ႇၼႆႉ ပဵၼ်လွင်ႈတီႈဝႃႈ လွင်ႈယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ဢၼ်ပဵၼ်မႃးလူၺ်ႈၼမ်ႉၵတ်ႉ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈ တႃႇတေႁဵတ်းၵၢၼ်ႁႃႉ တႃႇတေၽိူမ်ႉထႅမ်ၼမ်ႉၵတ်ႉႁဝ်းၵႂႃႇမိူဝ်းၼႃႈႁႃႉ တႃႇၼင်ႇႁိုဝ်တေထိုင်ယိူင်းမၢႆၼၼ်ႉ ၼၼ်ႉပိူၼ်ႈႁွင်ႉပဵၼ်လွင်ႈယုမ်ႇယမ်တူဝ်ၵဝ်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈတေပဵၼ်လွင်ႈယုမ်ႇယမ်တူဝ်ၵဝ်ႇၶႃႈၼေႃႈ တီႈႁဝ်းဝႃႈမၼ်းတေပဵၼ်ၵဵဝ်ႇၵပ်းလွင်ႈၼမ်ႉၵတ်ႉလႄႈ လွင်ႈတႃႇတေႁဵတ်းၵၢၼ်ႁဝ်းၼႂ်းၼႃႈၵၢၼ် ၼင်ႇႁိုဝ်တေထိုင်ယိူင်းမၢႆၼႃႇ ဢၼ်ၼၼ်ႉတေပဵၼ်လွင်ႈယုမ်ႇယမ်တူဝ်ၵဝ်ႇၶႃႈ။ ယဝ်ႉၵေႃႈ မၼ်းတေမီးထႅင်ႈဝႃႈ self acceptance ၼႆ ၵႂၢမ်းဢင်းၵိတ်ႉမၼ်းၶႃႈၼေႃႈ။ ယဝ်ႉၵေႃႈ တၢင်းတႆးမၼ်းတႄႉ မၼ်းတေပဵၼ်ဝႃႈ လွင်ႈယွမ်းႁပ်ႉတူဝ်ၵဝ်ႇၶႃႈၼေႃႈ။ လွင်ႈယွမ်းႁပ်ႉတူဝ်ၵဝ်ႇၼႆႉ ပဵၼ်သင်လႃႇၼႆ လွင်ႈမေႃမီးၼမ်ႉၸႂ်ဝႆႉၸႂ်လီတေႃႇတူဝ်ၵဝ်ႇၼၼ်ႉၶႃႈၼေႃႈ။ ႁဝ်းယွမ်းႁပ်ႉၶိုၼ်းတူဝ်ႁဝ်းဝႃႈ ၵူႈၵေႃႉမီးလွင်ႈၵႅၼ်ႇၶႅင်လႄႈ မီးလွင်ႈဢူၼ်ႈဢွၼ်ႇၼႂ်းတူဝ်ၵဝ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶိုၼ်းမၵ်းမၼ်ႈပၼ်ၶိုၼ်းတူဝ်ႁဝ်းဝႃႈ ၵဝ်ၼႆႉပဵၼ်ၵူၼ်းၵေႃႉၼိုင်ႈ မၼ်းတိုၼ်းတေမီးဝႃႈ မီးတင်းလွင်ႈၵႅၼ်ႇၶႅင်လႄႈ လွင်ႈဢူၼ်ႈဢွၼ်ႇၼၼ်ႉၼေႃႈ။ မၼ်းပဵၼ်လွင်ႈတီႈႁဝ်းမေႃယွမ်းႁပ်ႉၶိုၼ်းတူဝ်ၵဝ်ႇႁဝ်းၼႆၶႃႈ။ မၼ်းၵေႃႈတေမီးယူႇသၢမ်ႁူဝ်ၶေႃႈ တီႈဢၼ်ယႂ်ႇယႂ်ႇမၼ်းၶႃႈၼေႃႈ။ ပိူင်လူင်လွင်ႈမၵ်းမၼ်ႈတူဝ်ၵဝ်ႇၼႆၶႃႈ မၼ်းတေမီးဝႃႈ ၵၢၼ်ဝႆႉၵႃႈၶၼ်တူဝ်ၵဝ်ႇ ၵၢၼ်ယုမ်ႇယမ်တူဝ်ၸဝ်ႈၵဝ်ႇ ယဝ်ႉၵေႃႈ ၵၢၼ်တီႈယွမ်းႁပ်ႉတူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ။ ၵေႃႈပိူင်လူင်မၼ်း ဢၼ်ပဵၼ်မႃး လွင်ႈ self esteem ၵေႃႈတေမီးသၢမ်ႁူဝ်ၶေႃႈၼႆႉ ယႂ်ႇယႂ်ႇၶႃႈၼေႃႈ။ ဢေႃႈၶႃႈ ပေႃးမီးမႃးသၢမ်ႁူဝ်ၶေႃႈၼႆႉ မၼ်းၵႆႉႁူႉတူဝ်ႁဝ်းဝႃႈ ႁဝ်းမေႃမၵ်းမၼ်ႈတူဝ်ၸဝ်ႈၵဝ်ႇႁဝ်းၸိူင်ႉႁိုဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၵေႃႈ လွင်ႈၼပ်ႉယမ်တူဝ်ၵဝ်ႇၼႆႉ မၼ်းႁဵတ်းႁိုဝ်ပဵၼ်မႃးၶႃႈၼေႃႈ။ ဢၼ်ၼႆႉၼႆႉ မၼ်းပဵၼ်မႃး ၶႂ်ႈဝႃႈၼႆ တႄႇမိူဝ်ႈလွင်ႈတူဝ်ထူပ်းမိူဝ်ႈလဵၵ်ႉလဵၵ်ႉၶႃႈၼေႃႈ။ မၼ်းတေပဵၼ်မႃး တေမီးယူႇသၢမ်ႁူဝ်ၶေႃႈယႂ်ႇယႂ်ႇၶႃႈၼေႃႈ။ တေမီး လွင်ႈတူဝ်ထူပ်းမိူဝ်ႈႁဝ်းၵေႃႉလဵၵ်ႉႁေ ယဝ်ႉၵေႃႈ ၶေႃႈၵႂၢမ်းတီႈဢၼ်ႁဝ်းလႆႈႁပ်ႉႁေ ဢၼ်တီႈပိူၼ်ႈသူင်ႇထိုင်ႁဝ်းၼၼ်ႉၼေႃႈ။ ယဝ်ႉၵေႃႈ ထႅင်ႈဢၼ်ၵေႃႈ တေပဵၼ် လွင်ႈတူဝ်ထူပ်းၼႂ်းၸၢတ်ႈပၢၼ်။ ႁဵတ်းသင်လႄႈပဵၼ်မႃး လွင်ႈတူဝ်ထူပ်းမိူဝ်ႈႁဝ်းၵေႃႉလဵၵ်ႉလဵၵ်ႉၼၼ်ႉၼႆ မိူဝ်ႈႁဝ်းလဵၵ်ႉလဵၵ်ႉၼၼ်ႉ မၼ်းတေပဵၼ် ပိူၼ်ႈႁွင်ႉဝႃႈ လုၵ်ႈဢွၼ်ႇမိူၼ်ၽႃႈၶၢဝ်ၼၼ်ႉၶႃႈၼေႃႈ။ ဢဝ်သီသင်သႂ်ႇၵေႃႈ မၼ်းတေပဵၼ်သီၼၼ်ႉၼႆ ႁဝ်းယၢမ်ႈယိၼ်းၵၼ်ၶႃႈယူႇၼေႃႈ။ ယွၼ်ႉၼၼ်လႄႈ လွင်ႈတူဝ်ထူပ်းမိူဝ်ႈၵေႃႉလဵၵ်ႉလဵၵ်ႉၼႆႉ မၼ်းလွင်ႈယႂ်ႇၶႃႈ။ တႄႇမိူဝ်ႈၵေႃႉလဵၵ်ႉလဵၵ်ႉၼၼ်ႉ မၼ်း ႁဝ်းတေလႆႈႁပ်ႉမႃး ႁူမ်ႈပႃးၵၢၼ်လိုမ်းလႃး ၵူၼ်းတီႈဢၼ်လိုမ်းလႃးႁဝ်းၼၼ်ႉၶႃႈၼေႃႈ။ မၼ်းလိုမ်းလႃးႁဝ်းၸိူင်ႉႁိုဝ် ၵေႃႈႁဝ်းတေပဵၼ်မႃးၵူၼ်းၸိူင်ႉၼၼ်။ ႁဝ်းလႆႈႁပ်ႉၵၢၼ်လိုမ်းလႃးၸိူင်ႉႁိုဝ်ၼႆၵေႃႈ မၼ်းတေပဵၼ်မႃးၵူၼ်းၸိူင်ႉၼၼ်ၶႃႈၼေႃႈ။ မၼ်းယူႇတီႈၵူၼ်းလိုမ်းလႃးႁဝ်းၼႆၵေႃႈ ၶႂ်ႈဝႃႈလႆႈၼေႃႈ တႃႇတေပဵၼ်မႃးလွင်ႈၼပ်ႉယမ်တူဝ်ၵဝ်ႇၼႆႉ ပုင်ႇတႅၵ်ႈမၼ်းဝႃႈ ၵူၼ်းလိုမ်းလႃးႁဝ်းၼႆႉ သွၼ်ႁဝ်းမႃးဝႃႈ မႂ်းတေလႆႈပဵၼ်ၵူၼ်းၵႅၼ်ႇၶႅင်ၼႆၵေႃႈ ႁဝ်းတေပဵၼ်ဝႃႈလွၼ်ႉၵႅၼ်ႇၶႅင် ဢမ်ႇၼၼ်ၵေႃႈ ႁဝ်းတေမေႃဝႆႉၸႂ်မၼ်းၶႃႈၼေႃႈ။ ပုင်ႇတႅၵ်ႈမၼ်းဝႃႈ ၵူၼ်းတီႈလိုမ်းလႃးႁဝ်းၼၼ်ႉ သွၼ်ႁဝ်းမႃးဝႃႈ ၽူႈယိင်းၼႆႉ တေလႆႈဢူၼ်ႈဢွၼ်ႇ တေလႆႈမေႃယဵၼ်ႇငႄႈ တေလႆႈၸိူဝ်းၼၼ်ႉ မၼ်းယူႇတီႈၵူၼ်းသွၼ်ႁဝ်းမႃးထႅင်ႈၵမ်း ပဵၼ်ပိူင်လူင်မၼ်းၼၼ်ႉၼေႃႈ။ ၼင်ႇႁိုဝ်ႁဝ်းတေႁူႉၶိုၼ်းတူဝ်ႁဝ်းဝႃႈ ႁဝ်းၼႆႉဢူၼ်ႈဢွၼ်ႇ ႁဝ်းၵႅၼ်ႇၶႅင်ႁႃႉၼႆ မၼ်း လုၵ်ႉတီႈၸဵမ်မိူဝ်ႈၵေႃႉလဵၵ်ႉႁေပဵၼ်မႃးဢၼ်ၼႆ ၵၢၼ်သပ်းလႅင်းတႄႉ တေမွၵ်ႈၵၼ်ၼႆၶႃႈ။ ထႅင်ႈဢၼ်ၵေႃႈ ၶေႃႈထီႉသွင်ၵေႃႈ တေပဵၼ်လွင်ႈဝႃႈ ၶေႃႈၵႂၢမ်းတီႈႁဝ်းလႆႈႁပ်ႉတီႈပိူၼ်ႈ ဢမ်ႇၼၼ် ၶေႃႈၵႂၢမ်းတီႈလုၵ်ႉတီႈပိူၼ်ႈမႃးႁေ ယဝ်ႉၵေႃႈ မႃးသၢင်ႈဝႆႉၼႂ်း ပိူၼ်ႈႁွင်ႉဝႃႈတႄႉ မႃးသၢင်ႈဝႆႉၼႂ်းႁူဝ်ႁဝ်းၼၼ်ႉၶႃႈၼေႃႈ၊ ၼႂ်းဢွၵ်းဢေႃႁဝ်း ၸဵမ်မိူဝ်ႈႁဝ်းၵေႃႉလဵၵ်ႉလဵၵ်ႉၼၼ်ႉၶႃႈၼေႃႈ။ မၼ်းၵေႃႈတေပဵၼ်လွင်ႈယုမ်ႇယမ် ဢၼ်တီႈဝႃႈ ၼႂ်းတူင်ႇဝူင်းၵူၼ်းႁဝ်း ဢမ်ႇဝႃႈၼႂ်းၼႃႈႁိူၼ်းႁဝ်း ဢမ်ႇဝႃႈၼႂ်းၵူၼ်းတႆးၵေႃႉႁဝ်း ဢမ်ႇဝႃႈၼႂ်းၵူၼ်းၼႂ်းႁိူၼ်းႁဝ်း ဢမ်ႇဝႃႈၼႂ်း ၶဝ်ႁၢမ်ႈသိုပ်ႇသၢမ်ႁဝ်းၸိူင်ႉႁိုဝ်။ ယဝ်ႉၵေႃႈ ၶဝ်ဝႆႉႁဝ်းၼႆႉ မီးၼမ်ႉၼၵ်းၸိူင်ႉႁိုဝ်ၼႆ မၼ်းၵေႃႈလုၵ်ႉၵႃႈၼၼ်ႉသေ မႃးထႅင်ႈၵမ်းၼၼ်ႉၶႃႈၼေႃႈ ဝႃႈ မိူၼ်ၸိူင်ႉႁဝ်းယူႇၼႂ်းတူင်ႇဝူင်းၵူၼ်း တီႈဝႃႈ မေႃသႄႉမေႃၼႄးၵၼ်ႁႃႉ မေႃထၢင်ႇလဵၵ်ႉၵၼ်ႁႃႉၼႆၵေႃႈ ပၢႆးၸႂ်ႁဝ်းၼႆႉ မၼ်းတေဢူၼ်ႈၵႂႃႇႁေ ယဝ်ႉၵေႃႈ တေပဵၼ်တီႈဝႃႈ ႁဝ်းဢမ်ႇပေႃးယုမ်ႇယမ်တူဝ်ၵဝ်ႇမႃးႁႃႉၼႆ မၼ်းယူႇတီႈတူင်ႇဝူင်းထႅင်ႈၵမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼိုင်ႈၶႃႈ။ ၵမ်ႈၼမ်ၼႆႉ ပေႃးဝႃႈယူႇၼႂ်းမူႇဝၢၼ်ႈၼႆ ပိူၼ်ႈတေတူၺ်းၵၼ်ႁေၵေႃႈ ၵႆႉဝႃႈၵၼ် ၵႆႉသႄႉၵၼ်ၸိူင်ႉၼႆၵေႃႈ မၼ်းၵေႃႈမီးသုၼ်ႇ ပဵၼ်သုၼ်ႇၼိုင်ႈ တီႈႁဵတ်းႁႂ်ႈမၢင်ပွၵ်ႈၼႆႉ လွင်ႈယုမ်ႇယမ်တူဝ်ၵဝ်ႇႁဝ်းၼႆႉ လူတ်းလူင်းၵႂႃႇၼမ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈၶေႃႈၵေႃႈ လွင်ႈတူဝ်ထူပ်းၼႂ်းၸၢတ်ႈပၢၼ်ၶႃႈၼေႃႈ။ လွင်ႈတူဝ်ထူပ်းၼႂ်းၸၢတ်ႈပၢၼ်ၼႆႉ ပဵၼ်သင်လႃႇၼႆ တေပဵၼ်လွင်ႈ မိူၼ်လွင်ႈဢွင်ႇမၢၼ်ႁႃႉ လွင်ႈတူၵ်းသုမ်းႁႃႉ လွင်ႈတူဝ်ထူပ်းၼႂ်းၽိင်ႈငႄႈၽိင်ႈထုင်း သႃႇသၼႃႇႁဝ်းႁႃႉ လွင်ႈၵိူဝ်းယမ်ၸိူဝ်းၼႆႉ မၼ်းပဵၼ်ၸၢင်ႈႁူမ်ႇငမ်းလႆႈ တၢင်းႁၼ်ထိုင်ၸဝ်ႈၵဝ်ႇၵမ်းသိုဝ်ႈၶႃႈၼေႃႈ ဝႃႈ ႁဝ်းယုမ်ႇယမ်ၼိူဝ်ဢၼ်ၼၼ်ႉၸိူင်ႉႁိုဝ် ယဝ်ႉၵေႃႈ ႁဝ်းၼပ်ႉယမ်ၼိူဝ်ၽႃႇသႃႇ သႃႇသၼႃႇႁဝ်းၸိူင်ႉႁိုဝ်ၼႆ ဢၼ်ၼၼ်ႉၵေႃႈ ပဵၼ်မႃးတီႈဝႃႈ ႁဵတ်းသင်လႄႈ ပဵၼ်မႃးလွင်ႈၼပ်ႉယမ်တူဝ်ၵဝ်ႇ လိုဝ်ဝႃႈ လွင်ႈမၵ်းမၼ်ႈတူဝ်ၵဝ်ႇၼၼ်ႉၶႃႈၼေႃႈ။ ပေႃးဝႃႈႁဝ်းယုမ်ႇယမ် မိူၼ်ၸၢဝ်းၶိူဝ်းပုတ်ႉထၽႃႇသႃႇၼႆၶႃႈလႄႈၼေႃႈ၊ ယဝ်ႉၵေႃႈ ႁဝ်းပဵၼ်ၸၢဝ်းၶိူဝ်းတႆးၼႆၶႃႈလႄႈ ပုင်ႇတႅင်ႇမၼ်း ယွၼ်ႉပိူဝ်ႈမၼ်းလႆႈၽုၵ်ႇၽင်မႃး ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ ယဝ်ႉဝႃႈ ႁဝ်းတေလႆႈယုမ်ႇယမ်ၼႆႉၼႃႇ ႁဝ်းတေလႆႈၵိူဝ်းယမ်ဢၼ်ၼႆႉၼႃႇ ၼႆၵေႃႈ မၼ်းႁဵတ်းမႃးၸွမ်း တႄႇမိူဝ်ႈလဵၵ်ႉလဵၵ်ႉၵၼ်ၶႃႈၼေႃႈ။ ယွၼ်ႉၵေႃႈ မၼ်းတေ ယွၼ်ႉၼၼ်လႄႈ မၼ်းတေႁဵတ်းႁႂ်ႈတူဝ်ၸဝ်ႈၵဝ်ႇႁဝ်းၼႆႉ တူၺ်းၼႂ်းလွင်ႈၼၼ်ႉႁေၵေႃႈ ႁဝ်းၶိုၼ်းမၼ်ႈၸႂ်တူဝ်ၸဝ်ႈၵဝ်ႇႁဝ်းဝႃႈ ၵဝ်ထုၵ်ႇလီလႆႈပဵၼ်ၸၢဝ်းၶိူဝ်းဢၼ်ၼႆႉ ၵဝ်ထုၵ်ႇလႆႈၵိူဝ်းယမ်ၼႆႉ ၼႆၵေႃႈ မၼ်းႁဵတ်းႁႂ်ႈတူဝ်ႁဝ်းၼႆႉ ၶိုၼ်းမၼ်ႈၸႂ်တူဝ်ႁဝ်းၶိုၼ်းၵေႃႈ မီးတင်းၼမ်ၼၼ်ႉၶႃႈၼေႃႈ။ မၼ်းၵေႃႈတေ လွင်ႈမွၵ်ႈသၢမ် ဢၼ်သၢမ်ႁူဝ်ၶေႃႈၼႆႉၵေႃႈ တေပဵၼ်ဝႃႈ တပႃႇတႂ်ႈႁူဝ်ၶေႃႈတီႈဝႃႈ လွင်ႈၼပ်ႉယမ်တူဝ်ၵဝ်ႇၼႆႉ ပဵၼ်မႃးၸိူင်ႉႁိုဝ်ၼႆ မၼ်းၵေႃႈတေမီးယူႇမွၵ်ႈသၢမ်ၶေႃႈၼႆႉၶႃႈၼေႃႈ။ ၶေႃႈထီႉၼိုင်ႈတႄႉၵေႃႈ တေပဵၼ်လွင်ႈတူဝ်ထူပ်းမိူဝ်ႈၵေႃႉလဵၵ်ႉၶႃႈၼေႃႈ။ ၶေႃႈထီႉသွင်တႄႉၵေႃႈ တေပဵၼ်ၶေႃႈၵႂၢမ်းတီႈႁဝ်းလႆႈႁပ်ႉတီႈၵူၼ်းတၢင်ႇၵေႃႉၶႃႈၼေႃႈ။ ဢမ်ႇဝႃႈတေပဵၼ်ၶေႃႈၵႂၢမ်းတီႈၵူၼ်းၼႂ်းႁိူၼ်းႁႃႉ ၶေႃႈၵႂၢမ်းဢၼ်သူင်ႇမႃးတၢင်းၼွၵ်ႈၼၼ်ႉၼေႃႈ လၢတ်ႈသိုဝ်ႈသိုဝ်ႈၵေႃႈ တေဢမ်ႇၸႂ်ႈတူဝ်ႁဝ်းဢေႃႈၵေႃႈ ၶေႃႈၵႂၢမ်းတီႈပိူၼ်ႈတူၺ်းႁဝ်းႁႃႉ ၶေႃႈၵႂၢမ်းတီႈပိူၼ်ႈဝၢင်းႁဝ်းႁႃႉ ၸိူဝ်းၼႆႉ တေပဵၼ်ထႅင်ႈၶေႃႈထႅင်ႈဢၼ်ၶႃႈၼေႃႈ။ ၶေႃႈထီႉသၢမ်တႄႉၵေႃႈ တေပဵၼ်လွင်ႈတူဝ်ထူပ်းၼႂ်းၸၢတ်ႈပၢၼ် တီႈဢၼ်ႁဝ်းလႆႈထူပ်းယူႇ ၸဵမ်မိူဝ်ႈလဵၵ်ႉတေႃႇယႂ်ႇၶႃႈၼေႃႈ။ လွင်ႈၵိူဝ်းယမ်သႃႇသၼႃႇၵေႃႈလီ လွင်ႈႁဝ်းၼပ်ႉထိုဝ်ၵေႃႈလီ ၸိူဝ်းၼႆႉၶႃႈ။ ဢၼ်ဝႃႈႁဵတ်းသင်လႄႈပဵၼ်မႃးလွင်ႈၼပ်ႉယမ်တူဝ်ၸဝ်ႈၵဝ်ႇ မၼ်းႁိုဝ်ပဵၼ်မႃးၼႆ မၼ်းတေပဵၼ် ဢၼ်လၵ်းလၵ်းၵေႃႈ မွၵ်ႈသၢမ်ႁူဝ်ၶေႃႈဢၼ်ၼႆႉဢႃႉ။ ယဝ်ႉၵေႃႈ မိူဝ်ႈၵႆႈတႄႉ ၶႃႈလၢတ်ႈဝႆႉဝႃႈ ႁဝ်းၶႃႈတေမႃးဢုပ်ႇၵၼ် ဢၼ်ပႃးလွင်ႈဝႃႈ ၵၢၼ်မၵ်းမၼ်ႈတူဝ်ၸဝ်ႈၵဝ်ႇ ဢၼ်ၵႅၼ်ႇၶႅင်လႄႈ ႁၢမ်းတင်း လွင်ႈမၵ်းမၼ်ႈတူဝ်ၸဝ်ႈၵဝ်ႇ လူတ်းယွမ်းၼၼ်ႉၶႃႈၼေႃႈ။ မၼ်းပိူင်ႈၵၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ ဝႃႈ လွင်ႈမၵ်းမၼ်ႈတူဝ်ၸဝ်ႈၵဝ်ႇ ဢၼ်ၵႅၼ်ႇၶႅင် ဢၼ်လီၼၼ်ႉၶႃႈၼေႃႈ မၼ်းပဵၼ်ၸိူင်ႉႁိုဝ်လႃႇၼႆ ႁဝ်းမႃးဢုပ်ႇၵၼ်တူၺ်းၶႃႈၼေႃႈ။ လွင်ႈမၵ်းမၼ်ႈတူဝ်ၸဝ်ႈၵဝ်ႇ တီႈဝႃႈ ဢၼ်ဝႆႉၵႃႈၶၼ်တူဝ်ၸဝ်ႈၵဝ်ႇသုင်ၼၼ်ႉၼႃႇၼေႃႈ ဝႆႉၵႃႈၶၼ်တူဝ်ၸဝ်ႈၵဝ်ႇၵႅၼ်ႇၶႅင်ၼၼ်ႉၼႃႇ။ ဝႆႉၵႃႈၶၼ်တူဝ်ၸဝ်ႈၵဝ်ႇသုင်ၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းထၢင်ႇယႂ်ႇတူဝ်ႁဝ်းၼၼ်ႉ မၼ်းဢမ်ႇၸႂ်ႈၶေႃႈၵႂၢမ်းဢၼ်ဝႃႈၼၼ်။ မၢႆထိုင်ဝႃႈ ၵၢၼ်တီႈႁဝ်းၼပ်ႉယမ်တူဝ်ၵဝ်ႇႁဝ်းလီ ပဵၼ်ၵူၼ်းတီႈဝႃႈ ႁဝ်းယုမ်ႇယမ်တူဝ်ၵဝ်ႇႁဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉပဵၼ်ၶေႃႈတီႈဝႃႈ လွင်ႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇလီ ဢၼ်ၵႅၼ်ႇၶႅင် မၼ်းဢမ်ႇၸႂ်ႈဢၼ်ဢူၼ်ႈဢွၼ်ႇၶႃႈၼေႃႈ။ ဢၼ်ၼၼ်ႉတႄႉ တေမီးယူႇမွၵ်ႈသၢမ်ႁူဝ်ၶေႃႈမိူၼ်ၵၼ်ၶႃႈ။ တေဝႃႈ ယုမ်ႇယမ်ဝႃႈ ၸဝ်ႈၵဝ်ႇၼႆႉ လီတဵမ်ထူၼ်ႈ လႄႈ ထုၵ်ႇလီလႆႈႁပ်ႉလွင်ႈတင်းသဵင်ႈၼၼ်ႉၼေႃႈ။ ဢၼ်ၼႆႉတေပဵၼ်ၼႂ်းႁူဝ်ၶေႃႈပႃႈတႂ်ႈ တီႈဝႃႈ လွင်ႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇသုင်။ ယဝ်ႉၵေႃႈ ထႅင်ႈၶေႃႈၵေႃႈ တေဝႃႈ မေႃမၵ်းမၼ်ႈတူဝ်ၵဝ်ႇလႄႈ မေႃတမ်းဝၢင်းၶွပ်ႇၶဵတ်ႇ ဢၼ်ၵိုင်ႇဢၢပ်ႈၸွမ်းတူဝ်ၵဝ်ႇၼၼ်ႉၶႃႈၼေႃႈ။ ႁဵတ်းသင်ဝႃႈ မေႃတမ်းဝၢင်းၶွပ်ႇၶဵတ်ႇ ဢၼ်ၵိုင်ႇဢၢပ်ႈၸွမ်းၸဝ်ႈၵဝ်ႇလႄႈၼႆ ပုင်ႇတႅၵ်ႈမၼ်းၼႆၵေႃႈ မိူၼ်ၸိူင်ႉဝႃႈ ႁဝ်းတေႁူႉတူဝ်ႁဝ်းၵမ်းလဵဝ်ဝႃႈ ၼႂ်းၸၢတ်ႈပၢၼ်ႁဝ်းၼႆႉ ၵေႃႈတေ ဢႃႇယုၵႃႈၼႆႉ ထိုင်ၵႃႈၼႆႉ ၵေႃႈတေႁဵၼ်းႁူႉၼႆႉႁႂ်ႈလႆႈ။ ဢၼ်ၼၼ်ႉပဵၼ်ၵၢၼ်တီႈတမ်းဝၢင်းၶွပ်ႇၶဵတ်ႇၸဝ်ႈၵဝ်ႇဝႆႉဢၼ်ၶႃႈၼေႃႈ။ ယဝ်ႉၵေႃႈ ႁဝ်းတိုၼ်းႁူႉတူဝ်ႁဝ်းလီဝႃႈ ၵဝ်ဢမ်ႇပႃးၸႂ်လွင်ႈၼႆႉဢႃႉ ၵေႃႈတေဢမ်ႇႁဵၼ်း၊ ၵဝ်ပႃးၸႂ်လွင်ႈၼႆႉဢႃႉ ၵေႃႈတေသိုပ်ႇႁဵၼ်းၵႂႃႇ ႁႂ်ႈပေႃးထိုင်တီႈထိုင်တၢင်းမၼ်း ႁႂ်ႈပေႃးထိုင်တီႈယိူင်းမၢႆၼႆႉ မၼ်းပဵၼ်တီႈဝႃႈ ႁဝ်းၵိုင်ႇဢၢပ်ႈသင်ၸွမ်း ယဝ်ႉၵေႃႈ ႁဝ်းပႃးၸႂ်သင်ၸွမ်း ယဝ်ႉၵေႃႈ ႁဝ်းတမ်းဝၢင်းဝႆႉ ၶွပ်ႇၶဵတ်ႇၸၢတ်ႈပၢၼ်ၸဝ်ႈၵဝ်ႇၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၶေႃႈၼႆႉတႄႉၵေႃႈ တေၶႂ်ႈဝႃႈၼၼ်ၶႃႈ။ ယဝ်ႉၵေႃႈ ထႅင်ႈၶေႃႈၵေႃႈ မီးႁႅင်းႁပ်ႉၶၢမ်ႇတူဝ်လီ မိူၼ်ၸိူင်ႉဝႃႈ လွင်ႈၽိတ်းပိူင်ႈၼႆႉ တေပဵၼ်ၶဝ်ႈမႃးၸိူင်ႉႁိုဝ်ၵေႃႈယဝ်ႉ ၼႂ်းၸၢတ်ႈပၢၼ်ႁဝ်း၊ လွင်ႈတူၵ်းသုမ်းၵေႃႈ တေပဵၼ်မႃးၸိူင်ႉႁိုဝ်ၵေႃႈယဝ်ႉ ၼႂ်းၸၢတ်ႈပၢၼ်ႁဝ်းၼႆႉ ႁဝ်းဢမ်ႇယွမ်းၵၢၼ်ႉႁေယဝ်ႉလႄႈ ႁဝ်းမီးႁႅင်းလီလီ ႁပ်ႉၶၢမ်ႇၼႂ်းလွင်ႈၽိတ်းပိူင်ႈၼၼ်ႉၶႃႈၼေႃႈ။ ဢမ်ႇဝႃႈ လၢတ်ႈသိုဝ်ႈသိုဝ်ႈၵေႃႈ ဢူၵ်းႁၵ်းမႃးပဵၼ် 10 ပွၵ်ႈၵေႃႈ မၼ်းဢမ်ႇႁဵတ်းသင်ႁဝ်းလႆႈၼၼ်ႉၶႃႈၼေႃႈ။ ၼႆႉတႄႉၵေႃႈ ႁဝ်းပိူင်တႅၵ်ႈမၼ်း တီႈဢၼ်ငၢႆႈငၢႆႈၵေႃႈ ႁႅင်းႁပ်ႉၶၢမ်ႇႁဝ်းၼႆႉ မၼ်းလီၼၼ်ႉၶႃႈၼေႃႈ။ ပိူၼ်ႈၶႂ်ႈဝႃႈၼႆ ႁဝ်းတိုၼ်းတေမေႃပၼ်ႁႅင်းၸႂ်ၸဝ်ႈၵဝ်ႇၶိုၼ်းဝႃႈ မၼ်းပဵၼ်သင် ဢၼ်ၼႆႉမၼ်းပဵၼ်တီႈၵၢၼ်ႁပ်ႉၶၢမ်ႇႁဝ်းၶိုၼ်း ၵၢၼ်ႁပ်ႉၶၢမ်ႇႁႅင်းတူဝ်ၸဝ်ႈၵဝ်ႇၼႆႉမၼ်းလီ။ ႁဵတ်းၼၼ်လႄႈ မၼ်းတေၶဝ်ႈၼႂ်းႁူဝ်ၶေႃႈတီႈဝႃႈ လွင်ႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇသုင်ၼၼ်ႉၼေႃႈ ဢၼ်ၵႅၼ်ႇၶႅင်ၼႆႉ မၼ်းတေပဵၼ် လၵ်းလၵ်းၵေႃႈ မွၵ်ႈသၢမ်ႁူဝ်ၶေႃႈၼႆႉၵေႃႈ ႁဝ်းယုမ်ႇတူဝ်ႁဝ်းဝႃႈ ႁဝ်းႁဵတ်းလႆႈ ယဝ်ႉၵေႃႈ ႁဝ်းႁၵ်ႉတူဝ်ၸဝ်ႈၵဝ်ႇႁဝ်းၶိုၼ်းၼႆၶႃႈၼေႃႈ။ မေႃတမ်းဝၢင်းၶွပ်ႇၶဵတ်ႇၸဝ်ႈၵဝ်ႇ မေႃတမ်းဝၢင်းၶွပ်ႇၶဵတ်ႇၸၢတ်ႈပၢၼ်ၶႃႈၼေႃႈ။ ယဝ်ႉၵေႃႈ မီးႁႅင်းႁပ်ႉၶၢမ်ႇတူဝ်ၵဝ်ႇ မီးႁႅင်းႁပ်ႉၶၢမ်ႇလွင်ႈၽိတ်းပိူင်ႈ လႄႈ လွင်ႈတူၵ်းသုမ်းၼၼ်ႉၶႃႈၼေႃႈ၊ ဢမ်ႇယွမ်းၵၢၼ်ႉၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်လၵ်းလၵ်းတီႈဝႃႈ လွင်ႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇသုင်ၶႃႈ။ ယဝ်ႉၵေႃႈ ထႅင်ႈႁူဝ်ၶေႃႈၼိုင်ႈၶႃႈ တေပဵၼ်တီႈဝႃႈ လွင်ႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇဢေႇ ဢမ်ႇၼၼ် လွင်ႈဝႆႉၼပ်ႉယမ်တူဝ်ၸဝ်ႈၵဝ်ႇၼႆႉ မၼ်းလူတ်းယွမ်းၼႆလႃႇ ပိူၼ်ႈတေတူၺ်းၸိူင်ႉႁိုဝ်ၼႆ မၼ်းတေမီးလၵ်ႉၶၼႃႇ မွၵ်ႈသၢမ်ဢၼ်ၵူၺ်းၶႃႈ။ ဢၼ်ၼႆႉၵေႃႈ ႁဝ်းတူၺ်းဢွၵ်ႇငၢႆႈငၢႆႈၶႃႈ။ မိူၼ်ၸိူင်ႉဝႃႈ တေဝူၼ်ႉလွင်ႈဢမ်ႇလီ ဢၼ်ၸဝ်ႈၵဝ်ႇမီးၵူၺ်း ယဝ်ႉၵေႃႈ တေတႅပ်းတတ်းသူၸဝ်ႈၵဝ်ႇၶိုၼ်း ႁၢဝ်ႈႁႅင်း မိူၼ်ၸိူင်ႉဝႃႈ ၵဝ်ၼႆႉဢမ်ႇလီဢိူဝ်ႈ ၵဝ်ၼႆႉပဵၼ်ၼၼ်ပဵၼ်ၼႆၼႆ တေတႅပ်းတတ်းၸဝ်ႈၵဝ်ႇၶိုၼ်း တႃႇသေႇဝႃႈ ၸဝ်ႈၵဝ်ႇၼႆႉဢမ်ႇလီၶႃႈၼေႃႈ၊ တေႁၼ်လွင်ႈဢမ်ႇလီၼိူဝ်တူဝ်ၵဝ်ႇၵူၺ်း တေၼႄတၢင်းၽိတ်းတူဝ်ၵဝ်ႇတိၵ်းတိၵ်း။ ဢၼ်ၼႆႉ ႁဝ်းတူၺ်းငၢႆႈငၢႆႈၵူၺ်းၶႃႈဝႃႈ ဢၼ်ၼၼ်ႉတႄႉ မၼ်းတေပဵၼ်ၵူၼ်းတီႈဝႃႈ လွင်ႈဝႆႉၵႃႈၶၼ်တူဝ်ၵဝ်ႇ မၼ်းယူႇယွမ်းမႃး ဢူၺ်းၵေႃႉၼႆႉၼႆ ႁဝ်းႁူႉလႆႈၵမ်းလဵဝ်ၶႃႈ ပေႃးဝႃႈႁဝ်းတူၺ်းၸိူင်ႉၼၼ်။ ယဝ်ႉၵေႃႈ ထႅင်ႈၶေႃႈၵေႃႈ တေဝႃႈ ထၢင်ႇလဵၵ်ႉၼိူဝ်ၼမ်ႉၵတ်ႉၸဝ်ႈၵဝ်ႇ ထၢင်ႇလဵၵ်ႉၼိူဝ်တူဝ်ၵဝ်ႇ ဝႃႈ ပေႃးပိူၼ်ႈၸႂ်ႉႁဝ်းၵႂႃႇႁဵတ်းသေမဵဝ်းမဵဝ်းၶႃႈလႄႈၼေႃႈ ႁဝ်းဢမ်ႇပႆႇႁဵတ်းတူၺ်းဢႃႈ ႁဝ်းတိုၼ်းဝႃႈ ၵဝ်ဢမ်ႇပဵၼ်လႆႈ ၵဝ်ဢမ်ႇႁဵတ်းလႆႈ။ ဢၼ်ၼႆႉ မၼ်းတေပဵၼ်ၼႂ်းႁူဝ်ၶေႃႈၼႆႉၶႃႈ မၼ်းၶဝ်ႈမႃးၼႂ်းတီႈဝႃႈ ႁူဝ်ၶေႃႈတီႈဝႃႈ ဝႆႉၵႃႈၶၼ်တူဝ်ၵဝ်ႇ ဢူၼ်ႈဢွၼ်ႇၼၼ်ႉၶႃႈၼေႃႈ။ ၼႆႉၵေႃႈ ဢမ်ႇၶႂ်ႈပဵၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ၵမ်ႈၼမ် ထႅင်ႈဢၼ်ၵေႃႈ ၵမ်ႈၼမ် တေဝူၼ်ႉႁၼ်ထိုင် လွင်ႈဢမ်ႇလီၼိူဝ်ၸၢတ်ႈပၢၼ်ၸဝ်ႈၵဝ်ႇ တင်းမူတ်းဢႃႈ။ ဢီႈသင်ၵေႃႈ ၵဝ်ႁဵတ်းၼႆႉ ဢမ်ႇလီပေႃးဢေႈ၊ ၵဝ်ႁဵတ်းၼႆႉယႄႈ ဢၼ်ပဵၼ်ဢမ်ႇလီၵူႈမဵဝ်းၼႆ မၼ်းတေပဵၼ်ဝႃႈ မၼ်းတူၺ်းၼႂ်းၸၢတ်ႈပၢၼ်မၼ်းၼႆႉ တိုၼ်းဢမ်ႇလီႁေမဵဝ်းႁေၼၼ်ႉၼႃႇ။ တၢင်ႇတၢင်းၽိတ်းၸဝ်ႈၵဝ်ႇတႃႇသေႇၼၼ်ႉၼေႃႈ။ သၢမ်ဢၼ်ၼႆႉ ပဵၼ်ဢၼ်လၵ်းလၵ်းမၼ်း တီႈဝႃႈ ပေႃးႁၼ်ၼႂ်းသၢမ်ႁူဝ်ၶေႃႈၼႆႉၵေႃႈ ႁဝ်းသတိလႆႈဝႃႈ ၵေႃႉၼႆႉ လွင်ႈဝႆႉၵႃႈၶၼ်တူဝ်ၵဝ်ႇ မၼ်းလူတ်းယွမ်းၼၼ်ႉၼႃႇၼေႃႈ။ ဢမ်ႇဝႃႈတူဝ်ႁဝ်းၵေႃႈယဝ်ႉ ႁဝ်းတေလႆႈသတိတူၺ်းဝႃႈ ၸွင်ႇၵဝ်မီးၼႂ်းသၢမ်ႁူဝ်ၶေႃႈၼႆႉၼၼ်ႉၼႃႇၼေႃႈ။ ပေႃးဝႃႈမီးၼႆၵေႃႈ ၶႂ်ႈဢဝ်ဢွၵ်ႇၵၼ်ပႅတ်ႈၼၼ်ႉၼႃႇၼေႃႈ။ ဢီႈသင်ႁဵမ်ဝႃႈၼႆ ပေႃးဝႃႈပဵၼ်လႆႈတႄႉ ၶႂ်ႈႁႂ်ႈမီး ဢၼ်လွင်ႈဝႆႉၵႃႈၶၼ်တူဝ်ၵဝ်ႇ ဢၼ်သုင်ၼၼ်ႉၼႃႇၼေႃႈ ဝႃႈႁႂ်ႈယုမ်ႇယမ်တူဝ်ၵဝ်ႇ။ ၵမ်းၼႆႉ ႁဝ်းၶႃႈ တေမႃးတေႃႇၵၼ်ထႅင်ႈဢၼ်ၶႃႈၼေႃႈ။ ၵေႃႈ ဢၼ်ၼႆႉတႄႉၵေႃႈ တေဝႃႈ လွင်ႈဝႆႉၵႃႈၶၼ်တူဝ်ၸဝ်ႈၵဝ်ႇၼၼ်ႉ လွင်ႈမၢင်မၼ်း တူဝ်ၸဝ်ႈၵဝ်ႇၼႆႉ မၼ်းဢမ်ႇမီးလွင်ႈတုမ်ႉတိူဝ်ႉ ဢမ်ႇၼၼ် မီးၽွၼ်းယွၼ်ႈသင် ၼႂ်းၸၢတ်ႈပၢၼ်ၸဝ်ႈၵဝ်ႇလႃႇၼႆ မၼ်းမီးၽွၼ်းယွၼ်ႈသင် ၸိူင်ႉႁိုဝ်လႃႇၼႆ ႁဝ်းမႃးဢုပ်ႇၵၼ်တူၺ်းၶႃႈၼေႃႈ။ မၼ်းမီးၽွၼ်းယွၼ်ႈ ၼႂ်းၸၢတ်ႈပၢၼ်ႁဝ်း ၵဵဝ်ႇၵပ်းလွင်ႈႁဝ်းမၵ်းမၼ်ႈတူဝ်ၵဝ်ႇႁဝ်း ဢမ်ႇၼၼ် ႁဝ်းၼပ်ႉယမ်တူဝ်ၵဝ်ႇႁဝ်းၼႆၶႃႈၼႃႇ။ မၼ်းၵေႃႈတေမီးမွၵ်ႈသၢမ်ႁူဝ်ၶေႃႈမိူၼ်ၵၼ်ၵႂႃႇၶႃႈ။ ၵေႃႉၼိုင်ႈၵေႃႈ တေပဵၼ်လွင်ႈၵၢၼ်တတ်းသိၼ်ၸႂ်ၶႃႈၼေႃႈ။ ၵေႃႉသွင်ၵေႃႈ တေပဵၼ်လွင်ႈၵၢၼ်ၵပ်းသိုပ်ႇၵပ်းသၢၼ် ဢမ်ႇၼၼ် လွင်ႈၸမ်ၸႂ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ သၢမ်ၵေႃႈ တေပဵၼ်လွင်ႈပၢႆးၸႂ်ၶႃႈၼေႃႈ။ မၼ်းတေမႃးတုမ်ႉတင်းလွင်ႈၵပ်းသိုပ်ႇၵပ်းသၢၼ် တေမႃးတုမ်ႉတင်းလွင်ႈတႅပ်းတတ်းႁဝ်းၸိူင်ႉၼႆၶႃႈၼေႃႈ။ မႃးတုမ်ႉတွမ်လွင်ႈတႅပ်းတတ်းႁဝ်းၸိူင်ႉၼႆ ၶေႃႈၼိုင်ႈၶႃႈၼေႃႈ။ လွင်ႈတႅပ်းတတ်း ပေႃးဝႃႈႁဝ်းမီးပၢႆးၸႂ်သေလွင်ႈလွင်ႈၼႆ ဢမ်ႇဝႃႈတေပဵၼ်ပၢႆးၸႂ်ဢၼ်ဢူၼ်ႈဢွၼ်ႇၵေႃႈယဝ်ႉ ပၢႆးၸႂ်ဢၼ်ၵႅၼ်ႇၶႅင် တီႈႁဝ်းမၵ်းမၼ်ႈဝႆႉၼၼ်ႉၼႃႇ မၼ်းတေမႃးၵဵဝ်ႇၵပ်းလွင်ႈတႅပ်းတတ်း ထႅင်ႈဝႃႈ လွင်ႈၼပ်ႉယမ်တူဝ်ၵဝ်ႇဢၼ်လီၼၼ်ႉၼႃႇ ဢၼ်ၵႅၼ်ႇၶႅင်ၶႃႈၼေႃႈ။ ပေႃးဝႃႈႁဝ်းမီးဢၼ်ၵႅၼ်ႇၶႅင်ၼၼ်ႉၶႃႈၼႃႇ ဢၼ်ႁဝ်းလၢတ်ႈၵၼ်ၵႂႃႇမိူဝ်ႈၵႆႈၼၼ်ႉ ပေႃးဝႃႈႁဝ်းမီးလွင်ႈမၵ်းမၼ်ႈတူဝ်ၵဝ်ႇၵႅၼ်ႇၶႅင်ၼၼ်ႉ မၼ်းတေႁဵတ်းႁႂ်ႈၸဝ်ႈၵဝ်ႇၼႆႉ မီးတၢင်းလိူၵ်ႈၼမ် ယဝ်ႉၵေႃႈ မၼ်းၸၢင်ႈမၵ်းမၼ်ႈပၼ်တူဝ်ၵဝ်ႇၶိုၼ်းဝႃႈ ၵဝ်ထုၵ်ႇလီလႆႈလိူၵ်ႈတၢင်းလႂ်လီၼႆ မၼ်းပဵၼ်ၵၢၼ်တတ်းသိၼ်ၸႂ်ဢၼ်ၼႆႉဢေႃႈၶႃႈ တီႈၶဝ်ႁွင်ႉဝႃႈၵၢၼ်တတ်းသိၼ်ၸႂ်ၼႆ။ ပေႃးဝႃႈႁဝ်းမီးလွင်ႈၼပ်ႉယမ်တူဝ်ၵဝ်ႇသုင်ၼၼ်ႉၶႃႈၼႃႇ မၼ်းတေမႃးပဵၼ်ၽွၼ်းလီလွင်ႈၵၢၼ်တတ်းသိၼ်ၸႂ်ၶႃႈ။ ဢေႃႈၶႃႈ ထႅင်ႈၶေႃႈသွင်ၵေႃႈ ၵၢၼ်ၵပ်းသိုပ်ႇၼႆႉၶႃႈၼေႃႈ မၼ်းတေပဵၼ်ၽွၼ်းလီ ၵဵဝ်ႇၵပ်းတီႈဝႃႈ ပေႃးဝႃႈႁဝ်းမီးလွင်ႈၸမ်ၸႂ်ၸွမ်းတၢင်ႇၵေႃႉၵေႃႈလီ လွင်ႈၸမ်ၸႂ်ၸွမ်းတႆးၵေႃႉ ၵူၼ်းၼႂ်းႁိူၼ်းၵေႃႈလီ လွင်ႈၵပ်းသိုပ်ႇၵပ်းသၢၼ် မၼ်းတေပဵၼ်လွင်ႈတုမ်ႉယွၼ်ႈ ဢမ်ႇၼၼ် လၢႆးၵပ်းသိုပ်ႇတင်းပိူၼ်ႈၸိူင်ႉၼႆ မၼ်းတေႁဵတ်းႁႂ်ႈၸဝ်ႈၵဝ်ႇၼႆႉ မီး ပိူၼ်ႈႁွင်ႉတေပဵၼ်ၵူၼ်းမီးမွၵ်ႇၼႃႈမႃး တေပဵၼ်ၵူၼ်းမီးတႆးၵေႃႉၼမ်မႃး ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးၼႅင်ႈၵၢၼ်ႁႃႉ ဢႅင်ႁႃႉ ၼမ်လိူဝ်မႃးၼႆ မၼ်းတေပဵၼ်ၵဵဝ်ႇၵပ်းလွင်ႈၵပ်းသိုပ်ႇၵပ်းသၢၼ်ႁဝ်းၵေႃႈ မၼ်းမီးၽွၼ်းလီၼၼ်ႉၼႃႇၼေႃႈ။ ပေႃးဝႃႈႁဝ်းယုမ်ႇယမ်တူဝ်ႁဝ်းဝႃႈ ႁဝ်းႁဵတ်းလႆႈၼႆ ႁဝ်းတေၵႂႃႇလႆႈတၢင်းၼႃႈၼမ် ၸၢတ်ႈပၢၼ်ႁဝ်းၵေႃႈ တေၶိုၼ်ႈယႂ်ႇဝႆးၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈထီႉသၢမ် လွင်ႈပၢႆးၸႂ်ၼႃႇၶႃႈ။ မၼ်းၵေႃႈၵဵဝ်ႇၵပ်းလွင်ႈပၢႆးၸႂ်မိူၼ်ၵၼ်ၶႃႈ။ လွင်ႈဝႆႉၵႃႈၶၼ်တူဝ်ၵဝ်ႇ ဢၼ်ၵႅၼ်ႇၶႅင်ၼႆႉ မၼ်းၵွင်ႉၵၢႆႇၵၼ်တင်းလွင်ႈတၢင်းပၢႆးၸႂ်ၼႃႇၶႃႈၼေႃႈ။ ပဵၼ်လွင်ႈႁူမ်ႇငမ်းၵႃႈၶၼ်ၸၢတ်ႈပၢၼ်ၸဝ်ႈၵဝ်ႇတင်းမူတ်းဢေႃႈဝႃႈ။ ပေႃးဝႃႈႁဝ်းမီးပၢႆးၸႂ်ဢၼ်ၵႅၼ်ႇၶႅင် မိူၼ်တီႈဝႃႈ ပေႃးဝႃႈႁဝ်းမၵ်းမၼ်ႈတူဝ်ၵဝ်ႇႁဝ်းသုင် မၵ်းမၼ်ႈတူဝ်ၵဝ်ႇႁဝ်း ဢၼ်ပဵၼ်ၼႂ်းလွင်ႈၵႅၼ်ႇၶႅင်ၼႆ မၼ်းတေႁဵတ်းႁႂ်ႈႁဝ်းမီးတၢင်းသိူဝ်း ႁဝ်းပၼ်လွင်ႈသိူဝ်းၸႂ်ၸဝ်ႈၵဝ်ႇ ဢၼ်လႂ်မၼ်းတေႁဵတ်းႁႂ်ႈၸဝ်ႈၵဝ်ႇသိူဝ်းၸႂ်ၼႆၵေႃႈ ႁဝ်းႁဵတ်းၼၼ်ႉၶႃႈၼေႃႈ။ ႁဝ်းမၼ်ႈၸႂ် ယဝ်ႉၵေႃႈ ႁဝ်းဝႆႉၸႂ်ၵေႃႈ ႁဝ်းႁဵတ်းၵႂႃႇ လူၺ်ႈတီႈမီးၶွပ်ႇၶဵတ်ႇၶွင်ႁဝ်းၵေႃႉလဵဝ် ဢၼ်ႁဝ်းတမ်းဝၢင်းဝႆႉၼၼ်ႉၶႃႈၼေႃႈ။ ဢၼ်ၼၼ်ႉပဵၼ်လွင်ႈမၼ်ႈၸႂ်တူဝ်ၵဝ်ႇဢႃႈ။ ၼၼ်ႉၵေႃႈ ပၢႆးၸႂ်ႁဝ်းၵေႃႈတေလီ တေသိူဝ်းၶႃႈၼေႃႈ။ ၵေႃႈတေမီးလၵ်းလၵ်းသၢမ်ႁူဝ်ၶေႃႈၶႃႈၼေႃႈ။ တေပဵၼ်ၵဵဝ်ႇၵပ်းလွင်ႈတတ်းသိၼ်ၸႂ် လွင်ႈၵပ်းသိုပ်ႇၵပ်းသၢၼ် လႄႈၵေႃႈလွင်ႈပၢႆးၸႂ်ၶႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းၶဝ်ႈၵၼ်ၵႂႃႇၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈ ပိူင်တႅၵ်ႈၶႃႈၼေႃႈ။ မၼ်းၵေႃႈတေမီး ပိူင်တႅၵ်ႈၽၢႆႇၼွၵ်ႈလႄႈ ပိူင်တႅၵ်ႈတၢင်းၼႂ်း။ ၽၢႆႇၼွၵ်ႈၼႆႉ ၸိူင်ႉၼႆ တီႈဢၼ်ဢႅၵ်ႉသျိၼ်ႇ ၼၼ်ႉၵေႃႈ လွင်ႈႁဝ်းႁဵတ်းသၢင်ႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပိူင်တႅၵ်ႈတၢင်းၼွၵ်ႈၶႃႈၼေႃႈ။ ထႅင်ႈဢၼ်ၵေႃႈ တေမီးပိူင်တႅၵ်ႈတၢင်းၼႂ်းၼႆႉ မၼ်းတေပဵၼ်တၢင်းဝူၼ်ႉ တၢင်းတီႈဢၼ်ႁဝ်းသၢင်ႈၶိုၼ်ႈမႃးၼၼ်ႉၼေႃႈ။ ႁဝ်းမႃးတူၺ်းပိူင်တႅၵ်ႈတၢင်းၼွၵ်ႈဢွၼ်တၢင်းၶႃႈ။ ပိူင်တႅၵ်ႈတၢင်းၼွၵ်ႈ ဢၼ်လွင်ႈႁဵတ်းသၢင်ႈႁဝ်းၼၼ်ႉၶႃႈၼေႃႈ ၶဝ်ႁွင်ႉဝႃႈ ႁပ်ႉၶၢမ်ႇၶေႃႈယွင်ႈယေႃး ဢၼ်ပိူၼ်ႈယွင်ႈယေႃးႁဝ်းမႃးၼၼ်ႉၼႃႇ။ ယႃႇပေဝႃႈ ဢမ်ႇၸႂ်ႈ ဢမ်ႇၸႂ်ႈၼႆ ယႃႇပေဝႃႈၼၼ်လႃးလႃးၼႃႇၼေႃႈ။ ပိူင်တႅၵ်ႈႁဝ်း ႁဝ်းပဵၼ်ၶႅၵ်ႇၵေႃႉၵႂႃႇ ႁွင်ႉၵႂၢမ်းႁေတႄႉၼႆႉ ပိူၼ်ႈဝႃႈ သူၶႅၼ်ႇတႄႉၼေႃႈ ႁွင်ႉၵႂၢမ်းၶႅၼ်ႇၼေႃႈ သူသဵင်လီၼႃႇၼေႃႈ ပေႃးပိူၼ်ႈယွင်ႈယေႃးမႃးၸိူင်ႉၼၼ်ၼႆ ႁႂ်ႈႁဝ်းယိၼ်းၸူမ်း ႁႂ်ႈႁပ်ႉဢဝ်ၶေႃႈယွင်ႈယေႃးပိူၼ်ႈ။ ဢၼ်ၼႆႉတေပဵၼ်ၵၢၼ်တီႈဝႃႈ ပိူင်တႅၵ်ႈၽၢႆႇၼွၵ်ႈၶႃႈၼေႃႈ။ ယႃႇပေၵႂႃႇဝႃႈ ႁဝ်းဢမ်ႇၶႅၼ်ႇလႃးလီးဝႃးလူင်းၵႂႃႇၼႆ ယႃႇပေၵႂႃႇဝႃႈၸိူင်ႉၼၼ်ႁႅင်းပိူၼ်ႈ။ ပေႃးပိူၼ်ႈဢၢမ်းႁဝ်းၼႆ ႁႂ်ႈႁပ်ႉၶၢမ်ႇဝႆႉၶေႃႈဢၢမ်းၼၼ်ႉၼႃႇၼေႃႈ။ ယႃႇပေၵႂႃႇဝႃႈ ယႃႇပေမႃးဢၢမ်းႁဝ်း ယၢင်ႇၸိူင်ႉၼႆ တႅၼ်းတီႈႁဝ်းတေလၢတ်ႈၸိူင်ႉၼၼ်ၼႆ ႁဝ်းႁပ်ႉၶၢမ်ႇၶေႃႈတီႈပိူၼ်ႈယွင်ႈယေႃးႁဝ်းဝႆႉၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်တီႈၶဝ်ဝႃႈ ပိူင်တႅၵ်ႈလွင်ႈႁဵတ်းသၢင်ႈ ဢၼ်ၵူၼ်းတီႈဝႆႉၼမ်ႉၼၵ်းတူဝ်ၵဝ်ႇၼၼ်ႉၼႃႇၼေႃႈ။ ထႅင်ႈဢၼ်ပိူင်တႅၵ်ႈၶႃႈၼေႃႈ လွင်ႈတမ်းဝၢင်းလႄႈ လွင်ႈမၵ်းမၼ်ႈၶွပ်ႇၶဵတ်ႇတူဝ်ၵဝ်ႇၼၼ်ႉၼႃႇၼေႃႈ။ လွင်ႈတမ်းဝၢင်းလႄႈ လွင်ႈမၵ်းမၼ်ႈၶွပ်ႇၶဵတ်ႇတူဝ်ၵဝ်ႇၼႆႉ မၼ်းၵေႃႈၶၢႆႉၶၢႆႉမိူၼ်ၶႃႈလၢတ်ႈၵႂႃႇမိူဝ်ႈၵႆႈ။ ပိူင်တႅၵ်ႈတႄႉ မိူၼ်ၸိူင်ႉဝႃႈ ၼႂ်းၶၢဝ်းယၢမ်းတီႈပိူၼ်ႈပိၵ်ႉၵၢၼ် ဢမ်ႇၼၼ် ၼႂ်းၶၢဝ်းယၢမ်းလိုဝ်ႈႁဝ်းၼႆၶႃႈလႄႈ ႁဝ်းတမ်းဝၢင်းဝႆႉဝႃႈ ႁဝ်းတေဢမ်ႇႁဵတ်းၵၢၼ် ၵူၺ်းၵႃႈဝႃႈ မၼ်းတေမီးၵၢၼ်တီႈဝႃႈ ပေႃႇၶိုၼ်ႈမႃးႁေယဝ်ႉၵေႃႈ ပိူၼ်ႈမႃးၸႂ်ႉႁဝ်းႁဵတ်းၼၼ်ႉ ႁဝ်းယႃႇပေၵႂႃႇလၢတ်ႈပိူၼ်ႈဝႃႈ ႁဝ်းဢမ်ႇႁဵတ်း ႁဝ်းဢမ်ႇႁဵတ်းလႆႈၼႆ ယႃႇပေႁႂ်ႈမီးၸိူင်ႉၼၼ် ၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ႁႂ်ႈႁဝ်းတမ်းဝၢင်းဝႆႉၵမ်းလဵဝ်ဝႃႈ ဝၼ်းၼႆႉဢႃႈ ပဵၼ်ဝၼ်းတီႈဢၼ်ၵဝ်လိုဝ်ႈဝႃႈ ဢႅင်ႇဝႃႈၼႆ ႁႂ်ႈႁဝ်းမေႃဝၢင်းၽႅၼ်ၸရၢင်း တႃႇတေႁဵတ်းၵၢၼ်ၸဝ်ႈၵဝ်ႇၼႆႉ ႁႂ်ႈလီလီ လူၺ်ႈတီႈဢမ်ႇႁဵတ်းႁႂ်ႈပိူၼ်ႈႁၼ်ဝႃႈ မၼ်းဢမ်ႇၶႂ်ႈႁဵတ်းၵၢၼ်လႄႈ မၼ်းငိူင်ႉဝႄႈၼႆ ယႃႇပေႁႂ်ႈပိူၼ်ႈဝူၼ်ႉၼိူဝ်ႁဝ်းၸိူင်ႉၼၼ်ၼႆဝႃႈၼေႃႈ။ ဢၼ်ၼႆႉတႄႉပဵၼ် ႁႂ်ႈၵူႈၵေႃႉမေႃတမ်းဝၢင်းၶွပ်ႇၶဵတ်ႇတူဝ်ၵဝ်ႇ လူၺ်ႈတီႈႁဵတ်းႁႂ်ႈပိူၼ်ႈဢမ်ႇဝူၼ်ႉၽိတ်းၼိူဝ်ႁဝ်းဝႃႈ ဝၼ်းၵႃႈလိုဝ်ႈၵၢၼ်ၼႆႉ မၼ်းဢမ်ႇၶႂ်ႈႁဵတ်းၵၢၼ်ၼႆ ယႃႇပေႁႂ်ႈပိူၼ်ႈဝူၼ်ႉၼိူဝ်ႁဝ်းၸိူင်ႉၼၼ်ၼၼ်ႉၼႃႇၼေႃႈ။ ႁႂ်ႈႁဝ်းမေႃဝၢင်းၽႅၼ်လီလီၼႆၵေႃႈ ၶႂ်ႈဝႃႈလႆႈၼေႃႈ။ ၼႂ်းၶၢဝ်းယၢမ်းႁဵတ်းၵၢၼ်ၵေႃႈလီ ၼႂ်းၶၢဝ်းယၢမ်းလိုဝ်ႈၵေႃႈလီ ႁႂ်ႈမေႃႁဵတ်းဝႆႉ လွၵ်းႁဵတ်းၵၢၼ်ႁဝ်းလီလီၼႆၶႃႈ။ ထႅင်ႈဢၼ်တႄႉၵေႃႈ ၵၢၼ်တႅပ်းတတ်းၶႃႈ။ ၵၢၼ်တႅပ်းတတ်းလူၺ်ႈယုမ်ႇယမ်တူဝ်ၸဝ်ႈၵဝ်ႇၼၼ်ႉၶႃႈၼေႃႈ။ ႁဝ်းလူဝ်ႇလႆႈတႅပ်းတတ်း လွင်ႈသေလွင်ႈလွင်ႈၼႆႉ ယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇတႅပ်းတတ်းထုၵ်ႇယဝ်ႉၼႆ ယဝ်ႉၵေႃႈ ႁႂ်ႈတႅပ်းတတ်းၵႂႃႇ ယုမ်ႇယမ်ၼိူဝ်ၼမ်ႉၵတ်ႉတူဝ်ၸဝ်ႈၵဝ်ႇဢေႃႈ။ ပုၼ်ႈတႃႇဝႃႈ ပေႃးၵဝ်တႅပ်းတတ်းၼႆၵႂႃႇဝႃႈ မၼ်းတေလီတႃႇဢၼ်ၼႆႉ မၼ်းတေလီတႃႇဢၼ်ၼႆႉၼႆ ႁႂ်ႈမီးတီႈႁၼ်ၵမ်းလဵဝ်ဝႃႈ ၵဝ်တႅပ်းတတ်းလွင်ႈၼႆႉၵႂႃႇလႄႈ မၼ်းဢမ်ႇၸႂ်ႈၽွၼ်းႁၢႆႉတႃႇၽႂ်ၼၼ်ႉၼေႃႈ။ ႁႂ်ႈႁဝ်းယုမ်ႇယမ်ဢၼ်ၼၼ်ႉ ယဝ်ႉၵေႃႈ တႅပ်းတတ်းၵႂႃႇၼႂ်းလွင်ႈတႅပ်းတတ်းႁဝ်း။ ဢၼ်ၼႆႉၵေႃႈပဵၼ်တူဝ်ယၢင်ႇဢၼ်ၶႃႈၼေႃႈ။ ယဝ်ႉၵေႃႈ ပိူင်တႅၵ်ႈထႅင်ႈဢၼ်တႄႉၵေႃႈ တေလႆႈႁတ်းလၢတ်ႈၼႃႇၼေႃႈ ဝႃႈတၢင်းလူဝ်ႇႁဝ်းၵေႃႈလီ လွင်ႈၶႂ်ႈပဵၼ်ၸဝ်ႈၵဝ်ႇၵေႃႈလီ ဢမ်ႇၸႂ်ႈဝႃႈႁဝ်းၵူဝ်ၵူဝ်ႁေႁေယဝ်ႉဝႃႈ ၵဝ်ၶႂ်ႈႁူႉၼႆၵေႃႈဢမ်ႇႁတ်းလၢတ်ႈ ၵဝ်ၶႂ်ႈယွၼ်းဢၼ်ၼႆၵေႃႈဢမ်ႇႁတ်းလၢတ်ႈ ၵဝ်လူဝ်ႇၼႆၼႆၵေႃႈဢမ်ႇႁတ်းလၢတ်ႈၼႆ။ မိူၼ်ၸိူင်ႉဝႃႈႁဝ်းပဵၼ်လုၵ်ႈၼွင်ႉပိူၼ်ႈၼႆလႄႈ ပိူင်တႅၵ်ႈၼၼ်ႉၼႃႇ ႁဝ်းႁဵတ်းၵၢၼ်ၼႂ်းၵုမ်ႇပၼီႇၼႆႉ ႁဝ်းၶႂ်ႈယွၼ်းဝၼ်းလိုဝ်ႈ ဝၼ်းလိုဝ်ႈဝၼ်းၼႆႉၼႆ ႁဝ်းဢမ်ႇႁတ်း ႁဝ်းၵူဝ်ပေႃႈလဵင်ႉမႄႈလဵင်ႉႁဝ်းဝႃႈ ပေႃးဢမ်ႇၸႂ်ႈၵေႃႈ ၵူဝ်ႁူဝ်ၼႃႈႁဝ်းဝႃႈ ၸိူင်ႉၼႆ ဢမ်ႇၶႂ်ႈႁိုင်ပဵၼ်ၶႃႈၼေႃႈ။ ႁႂ်ႈႁဝ်းႁတ်းလၢတ်ႈႁတ်းၸႃ ႁႂ်ႈႁဝ်းႁတ်း ပိူၼ်ႈၶႂ်ႈဝႃႈ ႁတ်းပၼ်တၢင်းႁၼ်ထိုင် ႁႂ်ႈႁတ်းၼႂ်းၵူႈလွင်ႈလွင်ႈၶႃႈၼေႃႈ။ ပေႃးဝူၼ်ႉဝႃႈမၼ်းတေၽိတ်းၵေႃႈ ႁႂ်ႈႁတ်းၼႆၵေႃႈ ယုမ်ႇယမ်တူဝ်ၵဝ်ႇ ၵေႃႈႁတ်းလၢတ်ႈၵႂႃႇ ႁတ်းယွၼ်းၵႂႃႇ လွင်ႈၶႂ်ႈလႆႈၶႂ်ႈပဵၼ်ၸဝ်ႈၵဝ်ႇၼႃႇၶႃႈ။ ယဝ်ႉၵေႃႈ ထႅင်ႈဢၼ်ၵေႃႈ တေပဵၼ်ဝႃႈ ႁႂ်ႈမေႃပုၼ်ႈၽွၼ်းၼၼ်ႉၶႃႈၼေႃႈ။ ႁႂ်ႈမေႃပုၼ်ႈၽွၼ်း ၼိူဝ်လွင်ႈၽိတ်းၵေႃႈယဝ်ႉ လွင်ႈထုၵ်ႇၵေႃႈယဝ်ႉ ယႃႇပေႁၼ်ဝႃႈ ပိူၼ်ႈၼႄၵေႃႈၽိတ်း ဢီႈသင်ၼႆ ယႃႇပေၵႂႃႇၼႄပိူၼ်ႈၽၢႆႇလဵဝ် ယဝ်ႉႁႂ်ႈမေႃဢဝ်ပုၼ်ႈၽွၼ်းၵမ်းလဵဝ်ဝႃႈ လွင်ႈၽိတ်းၵေႃႈ မၼ်းတေမီးလွင်ႈၽိတ်းပိူင်သေတႃႉၵေႃႈ ႁႂ်ႈဝႆႉပဵၼ်တွၼ်ႈသွၼ် ႁႂ်ႈဢဝ်ပဵၼ်လွင်ႈၽိတ်းၼၼ်ႉ မႃးပဵၼ်တွၼ်ႈသွၼ်ႁဝ်း ယဝ်ႉၸႂ်ႉတိုဝ်းတၢင်း ႁႂ်ႈမၼ်းပဵၼ်တႃႇလွင်ႈၶိုၼ်ႈယႂ်ႇၸဝ်ႈၵဝ်ႇပႅတ်ႈ ႁႂ်ႈၼႆၶႃႈၼေႃႈ ဝႃႈ ၵူၼ်းႁဝ်းၵေႃႈ မၼ်းမီးၽိတ်းမီးထုၵ်ႇၵၼ်တႃႇသေႇၼၼ်ႉၼေႃႈ။ ႁႂ်ႈမေႃပုၼ်ႈၽွၼ်း ၼိူဝ်လွင်ႈၽိတ်းလွင်ႈထုၵ်ႇၼႆၶႃႈ။ ယဝ်ႉၵေႃႈ ႁႂ်ႈမၵ်းမၼ်ႈပၼ် လွင်ႈတီႈဝႃႈ ၸဝ်ႈၵဝ်ႇၵေႃႈ မီးလွင်ႈလီလႄႈ မီးလွင်ႈလီႁူမ်ႈၵၼ်ၼႂ်းတူဝ် ၵူႈၵေႃႉၵေႃႈ တေမိူၼ်ၼၼ်ၼႆ ႁႂ်ႈမေႃပွင်ႇၸႂ်ၸိူင်ႉၼႆပႃးၼႆၶႃႈ။ ႁႂ်ႈမေႃဝႆႉၸႂ်ၸိူင်ႉၼႆပႃးၶႃႈ။ ဢၼ်ၼႆႉ ႁဝ်းၶႃႈမႃးတူၺ်းပိူင်တႅၵ်ႈတၢင်းၼႂ်းၼႆၶႃႈ ယွၼ်ႉၼေႃႈ ၵူၼ်းႁဝ်း တၢင်းၼႂ်း တီႈဢၼ်ႁဝ်းဝူၼ်ႉႁဵမ်ဝႃႈ တီႈဢၼ်ႁဝ်းၶႂ်ႈပဵၼ်ႁဵမ်ဝႃႈ ၸိူင်ႉၼႆၶႃႈ။ ၵေႃႈ ပိူင်တႅၵ်ႈၽၢႆႇၼႂ်း ပိူင်တႅၵ်ႈတၢင်းၼႂ်းတႄႉ မၼ်းၵေႃႈတေမီးဝႃႈ မၼ်း ႁႂ်ႈတိူဝ်းၵမ် ယုမ်ႇယမ်ပၢႆးဝူၼ်ႉလွင်ႈလီၼိူဝ်တူဝ်ၵဝ်ႇၼၼ်ႉၶႃႈၼေႃႈ။ မိူၼ်ၼင်ႇ ႁဝ်းမီးၵႃႈၶၼ် ႁဝ်းမီးၼမ်ႉၵတ်ႉပေႃး တႃႇတေႁဵတ်းဢၼ်ၼႆႉၼႆ ႁႂ်ႈယုမ်ႇယမ်ၼိူဝ်တူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆတႃႇသေႇၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်ပၢႆးဝူၼ်ႉၶႃႈ။ ႁႂ်ႈႁဝ်းၼႆႉၶိုၼ်းယုမ်ႇတူဝ်ႁဝ်းၶိုၼ်းဝႃႈ ႁဝ်းတေႁဵတ်းလႆႈ ႁဝ်းတေပဵၼ်လႆႈၼႆ ႁႂ်ႈႁဝ်းဝူၼ်ႉဝႃႈ ႁဝ်းမီးၵႃႈၶၼ်ၼႆ ႁႂ်ႈပေႃးဢၢမ်းၸဝ်ႈၵဝ်ႇတႃႇသေႇၼၼ်ႉၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ပိူင်တႅၵ်ႈတၢင်းၼႂ်းၶႃႈ။ ထႅင်ႈဢၼ်တႄႉၵေႃႈ တေပဵၼ်လွင်ႈတၢင်းဝူၼ်ႉၼေႃႈ။ မီးတၢင်းဝူၼ်ႉဢၼ်ယုမ်ႇယမ် ၼႂ်းၵႃႈၶၼ်တူဝ်ၵဝ်ႇၼၼ်ႉၼႃႇၼေႃႈ။ လႄႈ ၼမ်ႉၵတ်ႉတူဝ်ၵဝ်ႇ လွတ်ႈလွတ်ႈလႅဝ်းလႅဝ်း ယဝ်ႉၵေႃႈ လူၺ်ႈတီႈဢမ်ႇပၼ်ႁႂ်ႈၽႂ်တၢင်ႇၵေႃႉ မႃးတတ်းသိၼ်ပၼ်ႁဝ်းဝႃႈ ဢီႇၼႆႉပဵၼ်ၼႆ ဢၢႆႈၼႆႉပဵၼ်ၼႆ မႂ်းပဵၼ်ၼႆ သူပဵၼ်ၼႆၼႆ ႁဝ်းယုမ်ႇယမ်တူဝ်ႁဝ်းလီႁေပိူၼ်ႈၶႃႈၼေႃႈ။ ယႃႇပေႁႂ်ႈပိူၼ်ႈမႃးတတ်းသိၼ်ပၼ်တူဝ်ႁဝ်းၶိုၼ်းၶႃႈၼေႃႈ။ ယွၼ်ႉပိူဝ်ႈပဵၼ်တူဝ်ႁဝ်းလႄႈ ယႃႇပေဢဝ်ၵူၼ်းၽၢႆႇၼွၵ်ႈမၼ်းမႃး ႁဵတ်းႁႂ်ႈပိူၼ်ႈမႃးတတ်းသိၼ်ပၼ်တူဝ်ႁဝ်းၶိုၼ်းၶႃႈၼေႃႈ။ ႁဝ်းႁူႉလီႁေပိူၼ်ႈဝႃႈ ႁဝ်းပဵၼ်ၵူၼ်းၸိူင်ႉႁိုဝ်ၶႃႈ။ ဢၼ်ၼႆႉပဵၼ်ထႅင်ႈဢၼ်ၶႃႈ။ ယဝ်ႉၵေႃႈထႅင်ႈၶေႃႈၶႃႈ မီးတၢင်းဝူၼ်ႉႁၼ်လွင်ႈဢၼ်ပဵၼ်တႄႉၼိူဝ်တူဝ်ၵဝ်ႇၼၼ်ႉၶႃႈၼေႃႈ ဝႃႈၸဝ်ႈၵဝ်ႇၼႆႉ ႁူႉလီႁေပိူၼ်ႈဝႃႈ ၸဝ်ႈၵဝ်ႇမီးၼမ်ႉၵတ်ႉၵႃႈႁိုဝ် လႄႈ ယွမ်းႁပ်ႉလွင်ႈၵႅၼ်ႇၶႅင် လႄႈ လွင်ႈဢူၼ်ႈဢွၼ်ႇ ဢၼ်ၸဝ်ႈၵဝ်ႇမီး တင်းသွင်ဢၼ်ၼႆႉၵေႃႈ ႁႂ်ႈသိူဝ်းသႃႇၸွမ်းမၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၽၢႆႇၼႂ်းဢၼ်တီႈပိူင်တႅၵ်ႈမၼ်း တီႈဢၼ်လီၼၼ်ႉၶႃႈၼေႃႈ ဝႃႈ ႁဝ်းႁူႉဝႃႈ ၼမ်ႉၵတ်ႉႁဝ်းၼႆႉ မီးၸၼ်ႉသွင်ၼႆ ႁဝ်းတေလႅၼ်ႈၶိုၼ်ႈၵႂႃႇၸၼ်ႉသၢမ်ၵေႃႈ တေဢမ်ႇပႆႇၸႂ်ႈၶႃႈၼေႃႈ။ ႁႂ်ႈႁဝ်းႁူႉတူဝ်ႁဝ်းၵမ်းလဵဝ်ဝႃႈ ၵဝ်မီးၼမ်ႉၵတ်ႉမွၵ်ႈၵႃႈၼႆႉ ယဝ်ႉၵေႃႈ လွင်ႈၵႅၼ်ႇၶႅင်ၵေႃႈ ၼႆႉပဵၼ်ဢၼ်ၼႆႉ လွင်ႈယုပ်ႈယွမ်းၵေႃႈပဵၼ်ၼႆႉ ၼႆၵေႃႈ ႁႂ်ႈမေႃႁပ်ႉမၼ်းတင်းသွင်ဢၼ်ၶႃႈၼေႃႈ။ ယႃႇပေၵႂႃႇဝူၼ်ႉလွင်ႈလီၶႃႈၼေႃႈ။ ဢေႃႈၶႃႈ ထႅင်ႈဢၼ်ၵေႃႈ ထိုင်သိမ်းလွင်ႈယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇၼၼ်ႉၼႃႇၼေႃႈ။ ဢမ်ႇဝႃႈပိူၼ်ႈတေထၢင်ႇလဵၵ်ႉႁဝ်းၵေႃႈယဝ်ႉၼႃႇၼေႃႈ၊ ႁဝ်းဝူၼ်ႉဝႃႈတူဝ်ႁဝ်းမီးၼမ်ႉၵတ်ႉဢၼ်ၼႆႉဢၼ်ၼႆႉ ပိူၼ်ႈတေဝႃႈမၼ်းဢမ်ႇလီၵေႃႈယဝ်ႉ၊ ပိူၼ်ႈတေဝႃႈမႃးႁဵတ်းႁႂ်ႈႁဝ်းၸႂ်လဵၵ်ႉၸိူင်ႉၼႆၵေႃႈယဝ်ႉၼႆ ယႃႇပေၵႂႃႇသူၼ်ၸႂ်ၵႂၢမ်းပိူၼ်ႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းယုမ်ႇတူဝ်ႁဝ်းလိူဝ်ႁေပိူၼ်ႈဝႃႈ ႁဝ်းမီးၼမ်ႉၵတ်ႉဢၼ်ၼႆႉဢၼ်ၼႆႉ ႁႂ်ႈႁူႉဝႃႈ ၼမ်ႉၵတ်ႉႁဝ်းပဵၼ်သင်ၼႆ ႁႂ်ႈႁူႉတူဝ်ၶႃႈၼေႃႈ။ ထႅင်ႈဢၼ်ၶေႃႈလိုၼ်းသုတ်းၶႃႈၼေႃႈ ၵေႃႈတေပဵၼ်ပိူင်တႅၵ်ႈတၢင်းၼႂ်းၶႃႈၼေႃႈ၊ ပိူင်တႅၵ်ႈၽၢႆႇတၢင်းၼႂ်း ဝူၼ်ႉႁပ်ႉႁူႉထိုင်ၵႃႈၶၼ်တူဝ်ၵဝ်ႇ လိုၵ်ႉလိုၵ်ႉလမ်ႇလမ်ႇၶႃႈၼေႃႈ။ ဢမ်ႇမၵ်းမၼ်ႈၼိူဝ်လွင်ႈဢွင်ႇမၢၼ် ၼၼ်ႉၵေႃႈ ဢမ်ႇမၵ်းမၼ်ႈၼိူဝ်ငိုၼ်းၶမ်း ဢမ်ႇမၵ်းမၼ်ႈၼိူဝ်ၸၼ်ႉထၢၼ်ႈၼေႃႈ။ ပိူၼ်ႈၶႂ်ႈမီးၵေႃႈယဝ်ႉ ပိူၼ်ႈၶႂ်ႈၽၢၼ်ႇၵေႃႈယဝ်ႉ ပိူၼ်ႈၶႂ်ႈမီးဢႃႇၼႃႇၵေႃႈယဝ်ႉ ပိူၼ်ႈၶႂ်ႈမီးၸၼ်ႉထၢၼ်ႈၸိူင်ႉႁိုဝ်ၵေႃႈယဝ်ႉ မၼ်းဢမ်ႇမီးၽွၼ်းယွၼ်ႈသင်ၼႂ်းၸၢတ်ႈပၢၼ်ႁဝ်းဢႃႈ။ ႁဝ်းႁူႉတူဝ်ႁဝ်းဝႃႈ ၵႃႈၶၼ်ႁဝ်းၼႆႉတိုၼ်းမီး ဢမ်ႇၸႂ်ႈဝႃႈ ႁဝ်းၵႂႃႇႁၼ်ၵူၼ်းမီးငိုၼ်းမီးၶမ်းယဝ်ႉ ႁဝ်းၵႂႃႇယွမ်းၼွမ်းတေႃႇၶဝ် ယဝ်ႉၵႂႃႇဢူၼ်ႈဢွၼ်ႇတေႃႇၶဝ် ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ဢမ်ႇၸႂ်ႈဝႃႈပိူၼ်ႈမီးၸၼ်ႉထၢၼ်ႈသုင်သုင် ပဵၼ်ပူႇလူင်ပူႇၸီး ပဵၼ်ၶုၼ်ႁေႃၶမ်းၸိူင်ႉႁိုဝ် ႁဝ်းတေလႆႈၵႂႃႇၼွမ်းၶဝ်ႁႃႉ ဢႅင်ႇႁႃႉၼႆ ႁဝ်းႁူႉတူဝ်ႁဝ်းလီဝႃႈ ႁဝ်းယူႇၼႂ်းၸၼ်ႉလႂ်ၼႆ ႁဝ်းဢမ်ႇလႆႈဢဝ်ငိုၼ်းၶမ်းမၵ်းမၼ်ႈ ႁဝ်းဢမ်ႇလႆႈဢဝ်ၸၼ်ႉထၢၼ်ႈမၵ်းမၼ်ႈၼႆ တူဝ်ၵဝ်ႇႁူႉလီ ပိူၼ်ႈၼႆ ႁႂ်ႈႁူႉၼႂ်းတူဝ်ၵဝ်ႇဝႃႈ ဢီႈသင်မႃးမၵ်းမၼ်ႈ ႁဝ်းဢမ်ႇလႆႈလိူဝ်သေတူဝ်ၵဝ်ႇႁဝ်းၼၼ်ႉၶႃႈၼေႃႈ။ တူဝ်ၵဝ်ႇႁဝ်းၶိုၼ်းတေလႆႈမၵ်းမၼ်ႈတူဝ်ၵဝ်ႇၶိုၼ်းၼႆ ဢၼ်ၼႆႉတႄႉၵေႃႈပဵၼ်ပိူင်တႅၵ်ႈၽၢႆႇၼႂ်း တီႈဢၼ်လႆႈလဵပ်ႈႁဵၼ်းမႃးၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉၵေႃႈတေမီးထႅင်ႈ ပိူင်တႅၵ်ႈထႅင်ႈတီႈဝႃႈ လွင်ႈၵပ်းသိုပ်ႇၵပ်းသၢၼ်ၶႃႈၼေႃႈ။ ပိူင်တႅၵ်ႈလွင်ႈၵပ်းသိုပ်ႇၵပ်းသၢၼ်ၼႆႉ ႁဝ်းလူဝ်ႇထိင်းသိမ်းၸိူင်ႉႁိုဝ် ႁဝ်းတေလႆႈမီးလွင်ႈၵပ်းသိုပ်ႇၵပ်းသၢၼ်တေႃႇပိူၼ်ႈၸိူင်ႉႁိုဝ်ၼႆ ႁဝ်းတေမႃးတူၺ်းဢိတ်းၶႃႈၼေႃႈ။ ပေႃးဝႃႈလွင်ႈၵပ်းသိုပ်ႇၵပ်းသၢၼ်တင်းပိူၼ်ႈၼႆႉ မၼ်းၵေႃႈလွင်ႈယႂ်ႇ တႃႇၵူၼ်းတီႈတေယုမ်ႇယမ်တူဝ်ၸဝ်ႈၵဝ်ႇၵေႃႉၼိုင်ႈၶႃႈၼေႃႈ။ ထိင်းသိမ်းလွင်ႈၼပ်ႉယမ်ၼိူဝ်ပိူၼ်ႈၶႃႈၼေႃႈ။ ဢၼ်ႁဝ်းထုၵ်ႇလီလႆႈမီးၼႂ်းတူဝ်ႁဝ်းၶႃႈၼေႃႈ တီႈႁဝ်းဢုပ်ႇမူၼ်းလႄႈၼႃႇ လွင်ႈၵပ်းသိုပ်ႇၵပ်းသၢၼ်ၼႃႇ ႁဝ်းထုၵ်ႇလီလႆႈမီးႁေ ယဝ်ႉၵေႃႈ ၵပ်းသိုပ်ႇၵပ်းသၢၼ်ၸွမ်းပိူၼ်ႈၶႃႈၼေႃႈ။ ထိင်းသိမ်းလွင်ႈၼပ်ႉယမ်လီၼိူဝ်ၵၼ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉၼိူဝ်တႆးၵေႃႉႁဝ်းၵေႃႈလီ ၼိူဝ်ၼႂ်းၼႃႈႁိူၼ်းႁဝ်းၵေႃႈလီ တင်းပိူၼ်ႈၵေႃႈလီ တၢင်ႇမူႇတၢင်ႇၸုမ်းၵေႃႈလီၼႆ ႁဝ်းတေလႆႈထိင်းသိမ်းဝႆႉဢၼ်ၼၼ်ႉ ႁႂ်ႈမၼ်းလီလီၶႃႈၼေႃႈ။ ယဝ်ႉၵေႃႈ လွင်ႈၵၢၼ်မေႃပၼ်တၢင်းႁၼ်ထိုင်ၶႃႈ ဢၼ်ပိူင်ႈၵၼ်တင်းပိူၼ်ႈၼၼ်ႉ လူၺ်ႈတီႈ ၸႂ်လွင်ႈႁႄႉၵင်ႈတူဝ်ၵဝ်ႇၼႆ ဢၼ်ၼႆႉၶႂ်ႈဝႃႈႁိုဝ်ၼႆ ႁဝ်း ပုင်တႅင်ႇႁဝ်းၵႂႃႇၶိုၼ်ႈပၢင်ၵုမ်ဢၼ်ၼိုင်ႈၼႆၶႃႈလႄႈ ႁဝ်းၵႂႃႇႁူမ်ႈႁဵတ်းသၢင်ႈဢၼ်ၼိုင်ႈ တီႈပိူၼ်ႈပဵၼ်ပွႆးယႂ်ႇယႂ်ႇၼႆၵေႃႈလႆႈ ပေႃးဝႃႈပိူၼ်ႈယွၼ်းတၢင်းႁၼ်ထိုင်မႃး ပၼ်တၢင်းႁၼ်ထိုင်မႃးၼႆ ႁဝ်းတေလႆႈႁတ်းပၼ်တၢင်းႁၼ်ထိုင်ၶႃႈ ႁဝ်းတေလႆႈႁတ်းပၼ်တၢင်းႁၼ်ထိုင်ဝႃႈ ဢၼ်ၼႆႉၸႂ်ႈ ဢၼ်ၼႆႉဢမ်ႇၸႂ်ႈ ယဝ်ႉၵေႃႈ ဢၼ်ၼႆႉပဵၼ်တၢင်းႁၼ်ထိုင် ႁဝ်းၶႂ်ႈပၼ်ၸိူင်ႉၼႆၼႆ ႁႂ်ႈမၼ်းပဵၼ်တၢင်းႁၼ်ထိုင် ဢမ်ႇၸႂ်ႈဝႃႈတၢင်းႁၼ်ထိုင်ႁႄႉၵင်ႈတူဝ်ၵဝ်ႇၶႃႈၼႃႇ တၢင်းႁၼ်ထိုင်ႁႄႉၵင်ႈတူဝ်ၸဝ်ႈၵဝ်ႇၼႆႉ ၶႂ်ႈဝႃႈႁိုဝ်လႃႇၼႆ မၼ်းၸိုင် ၵူဝ်ပိူၼ်ႈဝႃႈႁဝ်းလႆႈပၼ်ၵႂႃႇၼႆ မၼ်းၶႂ်ႈပဵၼ်ၶႃႈၼေႃႈ ႁႂ်ႈမၼ်းပဵၼ်တၢင်းႁၼ်ထိုင်ၸဝ်ႈၵဝ်ႇ တီႈဢွၵ်ႇမႃးၼႂ်းတၢင်းဝူၼ်ႉၸဝ်ႈၵဝ်ႇတႄႉတႄႉၶႃႈၼေႃႈ ႁႂ်ႈမေႃပၼ်တၢင်းႁၼ်ထိုင် တႅၵ်ႇတၢင်ႇတင်းပိူၼ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈၵေႃႉၼၼ်ႉလၢတ်ႈမႃး မိူၼ်ၵေႃႉၼၼ်ႉၼႆ ဢၼ်ၼၼ်ႉတႄႉပိူၼ်ႈဝႃႈ လူၺ်ႈတီႈမၼ်းပဵၼ်တၢင်းႁၼ်ထိုင်တီႈႁႄႉၵင်ႈတူဝ်ၵဝ်ႇၶႃႈၼေႃႈ။ ပေႃးၵေႃႉၼၼ်ႉလၢတ်ႈမႃးၵေႃႈ မိူၼ်ၵေႃႉၼၼ်ႉၼႃႇၼႆ မၼ်းၶႂ်ႈပဵၼ်ၸိူင်ႉၼၼ်ၼႆၶႃႈၵႃႈ ပေႃးပွတ်းတႄႉၵေႃႈ ယဝ်ႉၵေႃႈထႅင်ႈလွင်ႈၵေႃႈတေပဵၼ်လွင်ႈၵၢၼ်သိုၵ်းသၢမ်ပိူၼ်ႈၶႃႈၼေႃႈ။ ၵၢၼ်ဝႆႉတူဝ်လီတေႃႇပိူၼ်ႈ ဝႆႉၸႂ်လီဝႆႉၸႂ်ယၢဝ်းတေႃႇပိူၼ်ႈၼႆ လွင်ႈၼပ်ႉယမ်ပိူၼ်ႈၶႃႈၼေႃႈ။ ဢၼ်ၼႆႉၵေႃႈႁဝ်းလီထိင်းသိမ်းဝႆႉၼႆၶႃႈ။ ၵၢၼ်တီႈသိုၵ်းသၢမ်ၼႂ်းတူဝ်ၵူၼ်းႁဝ်းၼႆႉ ဢၼ်လီမီးၼႆႉ လွင်ႈၸိူဝ်းၼႆႉၶႃႈ တေမီးသၢမ်ၶေႃႈၶႃႈၼေႃႈ။ မိူဝ်ႈၵႆႈၵေႃႈတေပဵၼ်လွင်ႈၵၢၼ်မေႃပၼ်တၢင်းႁၼ်ထိုင်တေႃႇပိူၼ်ႈ ယဝ်ႉၵေႃႈၵၢၼ်သိုၵ်းသၢမ်ၶႃႈၼေႃႈ။ ယဝ်ႉၵေႃႈၵၢၼ်ထိင်းသိမ်း ၵၢၼ်ၼပ်ႉယမ် ပေႃးဢမ်ႇၸႂ်ႈၵေႃႈ ၼပ်ႉယမ်ၵၼ်တင်းပိူၼ်ႈ တင်းၵူၼ်းၼႂ်းႁိူၼ်းႁဝ်း ၸိူဝ်းၼႆႉၵေႃႈလီၶႃႈၼေႃႈ။ ယဝ်ႉၵေႃႈထႅင်ႈၶေႃႈၵေႃႈတေပဵၼ်ဝႃႈ ၶတ်းၸႂ်ႁႂ်ႈမီးလွင်ႈလႅၵ်ႈလၢႆႈတႃႇသေႇၼၼ်ႉၶႃႈၼေႃႈ။ ၼႂ်းၸၢတ်ႈပၢၼ်ႁဝ်းၼႆႉ ယႃႇပေယူႇတီႈလဵဝ်ၼႆၶႃႈ။ ၶတ်းၸႂ်ႁႂ်ႈမီးလွင်ႈလႅၵ်ႈလၢႆႈမႂ်ႇမႂ်ႇတႃႇသေႇ ႁႂ်ႈမီးလွင်ႈလႅၵ်ႈလၢႆႈ မၼ်းၵေႃႈႁႂ်ႈပဵၼ်လွင်ႈလႅၵ်ႈလၢႆႈဢၼ်လီၶႃႈၼေႃႈ။ ၼင်ႇႁိုဝ်တေႁဵတ်းႁႂ်ႈၸၢတ်ႈပၢၼ်ႁဝ်းၶိုတ်းပိူၼ်ႈ ၼင်ႇႁိုဝ်တေႁဵတ်းႁႂ်ႈၸၢတ်ႈပၢၼ်ႁဝ်း ဢမ်ႇယူႇတီႈၵဝ်ႇၼၼ်ႉၶႃႈၼေႃႈ။ ႁႂ်ႈမီးၶတ်းၸႂ် မီးလွင်ႈလႅၵ်ႈလၢႆႈယူႇတႃႇသေႇ ၼႂ်းၸၢတ်ႈပၢၼ်ႁဝ်းၼႆၶႃႈ။ ယဝ်ႉၵေႃႈ ႁႂ်ႈဝူၼ်ႉလွင်ႈလီၼိူဝ်ပိူၼ်ႈၼႆၶႃႈ။ ဢေႃႈၶႃႈ ဢၼ်တီႈဢဝ်ဢုပ်ႇမႃးၵၼ်တင်းမူတ်းၼႆႉ ဝူၼ်ႉဝႃႈ မၢင်ၵေႃႉၵေႃႈ တေယၢမ်ႈလႆႈယိၼ်းႁူဝ်ၶေႃႈၼႆႉယူႇၶႃႈၼေႃႈ။ မၢင်ၵေႃႉၵေႃႈ ဢၢပ်ႈတေဢမ်ႇပႆႇယၢမ်ႈလႆႈယိၼ်း ၵေႃႈ မၼ်းၵေႃႈပဵၼ်ၼႂ်းတူဝ်ၵူၼ်းႁဝ်းၼိုင်ႈၵေႃႉၶႃႈ တီႈႁဝ်းဢုပ်ႇၵၼ်မႃးတင်းမူတ်း မိူၼ်ၼၼ် ၼႂ်းတူဝ်ၵူၼ်းႁဝ်းၼိုင်ႈၵေႃႉ ဢၼ်မီးၼၼ်ႉၶႃႈၼေႃႈ မၼ်းတေမီး ဢၼ်လီႁႃႉ ဢၼ်ယုပ်ႈယွမ်းႁႃႉၼႆၵေႃႈ ဢွၼ်ၵၼ်ထတ်းသၢင်ၶိုၼ်းတူဝ်ၵဝ်ႇၶိုၼ်းၶႃႈၼေႃႈ။ ၵမ်းလိုၼ်းသုတ်းတႄႉ ၶႂ်ႈပီႈၼွင်ႉၶဝ်ႁူႉဝႆႉဝႃႈ မိူဝ်ႈၼႆႉႁဝ်းမႃးလၢတ်ႈလွင်ႈယၢင်ႇၼႆ ပွတ်းပွတ်းၵႆႉၵႂႃႇၶႃႈ ၵေႃႈတေပဵၼ်တီႈဝႃႈ မၢႆတွင်းမၼ်းၶႃႈၼေႃႈ။ ၵေႃႈလွင်ႈမၵ်းမၼ်ႈတူဝ်ၵဝ်ႇၼႆႉၶႃႈၼေႃႈ မၼ်းပိူင်ႈၵၼ်တင်းလွင်ႈယုမ်ႇယမ်တူဝ်ၸဝ်ႈၵဝ်ႇၶႃႈ။ ပိူင်ႈၵၼ်သေတႃႉ ၵူၺ်းၵႃႈ မၼ်းၵွင်ႉၵၢႆႇၵၼ်ၶႃႈ သွင်ဢၼ်ၼႆႉ။ ပေႃးဝႃႈမီးလွင်ႈမၵ်းမၼ်ႈတူဝ်ၸဝ်ႈၵဝ်ႇ လွင်ႈယုမ်ႇယမ်တူဝ်ၵဝ်ႇၼႆႉၵေႃႈ မၼ်းတေၸွမ်းမႃးတၢင်းလင်ၵၼ်ၶႃႈၼေႃႈ။ သွင်ဢၼ်ၼႆႉ မၼ်းၵွင်ႉၵၢႆႇၵၼ်ဝႆႉၶႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈဢၼ်လဵဝ်ၵၼ်ၶႃႈၼႃႇ၊ မၼ်းတေပဵၼ်ဝႃႈ မၼ်းလိင်ႉၵၼ်ဝႆႉ ၵွင်ႉၵၢႆႇၵၼ်ဝႆႉယူႇၶႃႈ သွင်တူဝ်ၼႆႉၶႃႈၼႃႇ၊ ၵပ်းၵၢႆႇၵၼ်ဝႆႉ ၵူၺ်းၵႃႈ မၼ်းဢမ်ႇၸႂ်ႈၶေႃႈလဵဝ်ၵၼ်ၶႃႈ။ ႁိုဝ်လႄႈ ဢမ်ႇၸႂ်ႈၶေႃႈလဵဝ်ၵၼ်ၼႆ လွင်ႈယုမ်ႇယမ်တူဝ်ၵဝ်ႇၼႆႉ မၼ်းၵမ်ႈၼမ် မၼ်းတေၵဵဝ်ႇၵပ်းလွင်ႈၼမ်ႉၵတ်ႉလႄႈ တၢင်းႁူႉတၢင်းမေႃႁဝ်းတင်းမူတ်းၶႃႈၼေႃႈ။ ဢၼ်ၼႆႉ တေပဵၼ်လွင်ႈယုမ်ႇယမ်တူဝ်ၸဝ်ႈၵဝ်ႇ။ ယဝ်ႉၵေႃႈ လွင်ႈမၵ်းမၼ်ႈတူဝ်ၵဝ်ႇၼႆႉ လူဝ်ႇပဵၼ်သင် လွင်ႈမၵ်းမၼ်ႈတူဝ်ၵဝ်ႇ သမ်ႉတေပဵၼ်ၵဵဝ်ႇၵပ်းတၢင်းဝူၼ်ႉ တၢင်းဝူၼ်ႉႁဝ်း ဢၼ်သၢင်ႈပဵၼ်မႃး တႄႇမိူဝ်ႈၵေႃႉလဵၵ်ႉ တႄႇမိူဝ်ႈတႄႇမၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တေပဵၼ်လွင်ႈၵႃႈၶၼ်တူဝ်ၵဝ်ႇႁဝ်း ႁူမ်ႁူမ်ၼႂ်းၸၢတ်ႈပၢၼ်ႁဝ်းတင်းမူတ်းၶႃႈၼေႃႈ။ ႁဝ်းတေလႆႈတူၺ်းဝႃႈ ၵေႃႉၼႆႉၼႆႉ မၼ်းမေႃမၵ်းမၼ်ႈတူဝ်ၵဝ်ႇမၼ်းၵႃႈႁိုဝ် မၼ်းယုမ်ႇယမ်တူဝ်ၵဝ်ႇမၼ်းၵႃႈႁိုဝ်ၼႆ ႁဝ်းတူၺ်းၵေႃႈ ထတ်းသၢင်လႆႈၼၼ်ႉၶႃႈၼေႃႈ။ ပေႃးႁဝ်းႁူႉၶေႃႈမုၼ်းဝႆႉဢိတ်းဢိတ်းၼႆၵေႃႈ တူဝ်ႁဝ်းၵေႃႈလီ ႁဝ်းၶိုၼ်းထတ်းသၢင်ၶိုၼ်းတူဝ်ႁဝ်းဝႃႈ ၵဝ်ၼႆႉ လွင်ႈမၵ်းမၼ်ႈတူဝ်ၵဝ်ႇၶဝ်ဢေႇ ၵဝ်ၼႆႉ လွင်ႈမၵ်းမၼ်ႈတူဝ်ၵဝ်ႇၶဝ်လူတ်းယွမ်း မိူဝ်ႈၼႆႉ ပေႃးပီႈၼွင်ႉၶဝ်ႁူႉမွၵ်ႈၼၼ်ႉၵေႃႈ မိူဝ်ႈၼႆႉတႄႉ ၶႃႈဝႃႈ ၶႃႈတေယိၼ်းၸူမ်းဝႃႈ ပေႃးဝႃႈပီႈၼွင်ႉၶဝ်ႁူႉလႆႈမွၵ်ႈၼၼ်ႉ ႁႂ်ႈၸႅင်ႈလႅင်းတင်းမူတ်းၼႆတႄႉၵေႃႈ တိုၵ်ႉပဵၼ်တွၼ်ႈၼိုင်ႈၵေႃႈလႄႈ မၼ်းၵေႃႈတေယၢပ်ႇဢိတ်းၶႃႈၼေႃႈ။ ၵူၺ်းၵႃႈဝႃႈ ဝူၼ်ႉဝႃႈ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ၵမ်ႈၼမ်ၶႃႈၼေႃႈ။ ပေႃးဝႃႈပွၵ်ႈၼႃႈမႃး ပေႃးမီးတွၼ်ႈသွင်ထႅင်ႈၼႆ ႁဝ်းဢမ်ႇၵႆႉမႃးႁူပ်ႉၵၼ်ထႅင်ႈၶႃႈၼေႃႈ။ တေႃႈလဵဝ်တႄႉၵေႃႈ ၶႂ်ႈယိၼ်းၸူမ်းထိုင် ၽူႈထွမ်ႇငိၼ်းႁဝ်းၶႃႈတင်းမူတ်းၶႃႈ။ မိူဝ်ႈၼႆႉတႄႉၵေႃႈ တေမီးမွၵ်ႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။